ၼွၼ်းႁူၼ်းမႃးႁိုင် ထိုင်ၶၢဝ်းလုၵ်ႉၶိုၼ်ႈ တိုၼ်ႇပူၵ်းၵၼ်လႃႈ ၵုမ်ႇၽႃႈမိုဝ်ႉဝၼ်း ဢမ်ႇတၼ်းပိူၼ်ႈယဝ်ႉ။ သဵင်ၵဝ်ႉယၢမ်းလိုၵ်ႉ ပၢင်တိုၵ်းတႅၵ်ႇၶူၼ်ႈ ၽိတ်းၵူၼ်းၼွၼ်းၼူၵ်ႇ တူၵ်းတိုၼ်ႇတူၺ်းငွၵ်ႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၸွႆႈပူၵ်းမႃးၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်း ပၼ်ဢဵၼ်ပၼ်ႁႅင်း တီႈတၢင်းႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇၶႃႈၼေႃႈ။ မႃးႁူပ်ႉထူပ်းၵၼ် မိူဝ်ႈၼႆႉ တူၵ်းမႅၼ်ႈယူႇတီႈၼႂ်းဝၼ်းထီႉ 1 လိူၼ်ထူၼ်ႈ 2 ပီ 2024 ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ တႄႇၶဝ်ႈမႃးထႅင်ႈလိူၼ်ၼိုင်ႈယဝ်ႉၼႆၶႃႈၼေႃႈ ၼႂ်းလိူၼ်မႂ်ႇမႂ်ႇၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးႁူပ်ႉထူပ်းပဵၼ်ဢူၺ်းၵေႃႉဢူၺ်းသေ ၸွမ်းၵၼ်တင်း ၶႃႈႁဝ်း ယိင်းငိုၼ်းႁွမ်ၼႆၶႃႈဢေႃႈ။ တီႈၼႂ်းတွၼ်ႈလၢႆးၵၢၼ် တၢင်းႁူႉၼမ်တၢင်းႁၼ်ၵႂၢင်ႈႁဝ်းၶႃႈ ပွတ်းၵၢင်ၼႂ်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ပီႈၼွင်ႉၶဝ်ၶႃႈ ယူႇတီႈလႂ်တၢင်းလႂ်သေ ႁပ်ႉထွမ်ႇငိၼ်း ပၼ်ဢဵၼ်ပၼ်ႁႅင်းယူႇၼႆၵေႃႈ ယႃႇပေလိုမ်းဢွၼ်ၵၼ် တူင်ႉတၵ်ႉမႃးပႃးၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈၶဝ်ႈမႃးထွမ်ႇငိၼ်းပၼ်တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ပွတ်းၼႆၸိုင် ယွၼ်းတၢင်းႁူမ်ႈမိုဝ်း ၸွႆႈသျႄးပၼ်ပႃး ၼမ်ၼမ်သေၵမ်းၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ တွၼ်ႈတႃႇၼႂ်းလၢႆးၵၢၼ်ႁဝ်းၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ ႁဝ်းၶႃႈ တေမႃးဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇလူၺ်ႈလွင်ႈ မိူင်းႁူမ်ႈတုမ်မၢၼ်ႈ မိူင်းမၢၼ်ႈၶႃႈၼေႃႈ တီႈၼႂ်းၶၢဝ်းတၢင်း သိုၵ်းယိုတ်းဢႃႇၼႃႇမႃး 3 ပီၼႆႉ ပဵၼ်သင်ၵႂႃႇလၢႆလၢႆၼႆ တေမႃးတူၺ်းၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 1 ၼႆ ၸွင်ႇမီးၽႂ်တွင်းၶႃႈၼေႃႈ ပဵၼ်ဝၼ်းသင်ၼႆၶႃႈဢေႃႈ။ ၵေႃႈပဵၼ်ဝၼ်းဢၼ် သိုၵ်းယိုတ်းဢႃႇၼႃႇၶႃႈၼေႃႈ သိုၵ်းယိုတ်းဢႃႇၼႃႇ တဵမ် 3 ပီၼႆၶႃႈဢေႃႈ။ ၵေႃႈပဵၼ်ဝၼ်းထီႉ 1 ၼႆၶႃႈဢေႃႈ တီႈၼႂ်းလိူၼ်ၾႅပ်ႉဝႃႇရီႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၶၢဝ်းတၢင်း 3 ပီၼႆႉ ပဵၼ်ၸိူင်ႉႁိုဝ်မီးၸိူင်ႉႁိုဝ် ႁဝ်းၶႃႈတေမႃးတူၺ်း လၢႆဢၼ်လၢႆၾၢႆႇၼႆၶႃႈၼေႃႈ။ ဢေႃႈၶႃႈ ထွမ်ႇငိၼ်းယူႇ သဵင်ပဵၼ်ၸိူင်ႉႁိုဝ်ၽွင်ႈၼႆၵေႃႈ တူင်ႉတၵ်ႉမႃးလႆႈၶႃႈဢေႃႈ။ ၸွင်ႇၸႅင်ႈလႅင်းလီ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈတေၵႂႃႇတူၺ်းယဝ်ႉဝႃႈ တေမီးလွင်ႈသင်လၢႆလၢႆၼႆၶႃႈၼေႃႈ။ ၵေႃႈတေယၢဝ်းဢိတ်းၼိုင်ႈၼႆၶႃႈဢေႃႈ။ ၶႅၼ်းတေႃႈဢွၼ်ၵၼ်ပႂ်ႉထွမ်ႇပၼ်သေၵမ်းၼႆၶႃႈၼေႃႈ။ ဢေႃႈၶႃႈ သိုၵ်းမၢၼ်ႈၼႆႉၵေႃႈ ၶဝ်တေဢဝ်လွင်ႈတၢင်းဢၼ်ဝႃႈ ၶႅပ်းၵၢင်ၸႂ် မီးလွင်ႈၽိတ်းပိူင်ႈ ဢမ်ႇၸွမ်းတြႃးၼႆသေယဝ်ႉၵေႃႈ သိမ်းဢဝ်ဢႃႇၼႃႇၸိုင်ႈမိူင်း တီႈၼႂ်းမိုဝ်းလူင်ပွင်ၸိုင်ႈ ဢၼ်ၵူၼ်းမိူင်းလိူၵ်ႈတင်ႈၶိုၼ်ႈမႃး ၸွမ်းၼင်ႇလွၵ်းပိူင်တီႇမူဝ်ႇၶရေႇသီႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ၼၼ်ႉၶႃႈၼေႃႈ မိူဝ်ႈၶဝ်တႄႇယိုတ်းဢႃႇၼႃႇၸိုင်ႈမိူင်းၼၼ်ႉၼႆၶႃႈဢေႃႈ။ လႄႈထိုင်မႃးမိူဝ်ႈၼႆႉၵေႃႈ လႆႈမႃးၶၢဝ်းတၢင်း 3 ပီ မိူဝ်ႈၼႆႉယဝ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ လႄႈဝၢႆးလင်သိမ်းဢႃႇၼႃႇမႃးယဝ်ႉ ၸွမ်ၸိၵ်းသိုၵ်းမၢၼ်ႈ ဢၼ်ပဵၼ်မိၼ်းဢွင်ႇလၢႆႇၼႆႉၵေႃႈ လႆႈႁူပ်ႉထူပ်းလွင်ႈယၢပ်ႇၽိုတ်ႇလၢႆလၢႆလွင်ႈ ယဝ်ႉၵေႃႈ ဝၢၼ်ႈမိူင်းႁဝ်းၶႃႈၼႆႉ တႅၵ်ႇလုၵ်ႉပဵၼ်ၾႆးသိုၵ်းသိူဝ် ၽႄႈလၢမ်း ၸွတ်ႇတူဝ်ႈၵႂႃႇ ၵူႈတီႈၵူႈတၢင်းၼႆၶႃႈ။ ဢၼ်ၼႆႉတႄႉ ဢမ်ႇလၢတ်ႈၵေႃႈ ႁူႉၵၼ်ယူႇ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးမႃးတူၺ်း တီႈၼႂ်းၶၢဝ်းတၢင်း 3 ပီ ဢၼ်သိုၵ်းမၢၼ်ႈသိမ်းဢႃႇၼႃႇသေ ၶတ်းၸႂ်ၵုမ်းထိင်း ႁႂ်ႈဢႃႇၼႃႇၶဝ် ပေႃးတေမၼ်ႈၵိုမ်း ယိုၼ်းယၢဝ်းၵႂႃႇၶၢဝ်းႁိုင်ၼၼ်ႉ ၼႂ်းၶၢဝ်းတၢင်း 3 ပီၼႆႉၶႃႈဢေႃႈ ၵူၼ်းမိူင်းၸိူဝ်းဢၼ်လႆႈလူႉႁၢႆတၢႆၵႂႃႇၼၼ်ႉ မီး 4000 ပၢႆၼႆၶႃႈဢေႃႈ။ ဢၼ်လႆႈပၢႆႈၽၢတ်ႇယၢၼ်ႁိူၼ်းယေး တီႈယူႇတၼ်းသဝ်းသမ်ႉ မီး 2,600,000 ပၢႆၼႆၶႃႈ။ ၼႆႉၵေႃႈတေပဵၼ် တူဝ်ႈတၢင်းမိူင်းမၢၼ်ႈ တၢင်းမိူင်းႁူမ်ႈတုမ်ၼႆႉၶႃႈၼေႃႈ။ လႄႈၸိူဝ်းဢၼ်ထုၵ်ႇတီႉၺွပ်း ၵုမ်းၶင် ၶင်ၶွၵ်ႈဝႆႉၸိူဝ်းၼၼ်ႉသမ်ႉ မီးႁိမ်းၸမ် 20,000 ၼႆၶႃႈဢေႃႈ။ မိူၼ်ၼင်ႇၵူၼ်းမိူင်းဢၼ်လႆႈလူႉတၢႆၵႂႃႇၸိူဝ်းၼႆႉ ယွၼ်ႉထုၵ်ႇၶိူင်ႈမိၼ်ပွႆႇမၢၵ်ႇပိုတ်းယိုဝ်း ယဝ်ႉၵေႃႈ ထုၵ်ႇၶိူင်ႈၵွင်ႈၵၢင်ႇပိုတ်းယိုဝ်း ထုၵ်ႇတီႉၺွပ်းပေႃႉထုပ်ႉၸႅတ်ႈထၢမ်သေ ယဝ်ႉၵေႃႈ ၶႃႈႁႅမ်တၢႆ ၸဵမ်ၸိူဝ်းၼႆႉၶႃႈၼေႃႈ တေမီးလၢႆလၢႆလွင်ႈၼႆၶႃႈဢေႃႈ။ သိုၵ်းမၢၼ်ႈသိမ်းဢႃႇၼႃႇမႃး ၼႂ်းၶၢဝ်းတၢင်း 3 ပီၼႆႉ ပေႃးမႃးတူၺ်း ပိုၼ်ႉတီႈ ဝဵင်း ဢမ်ႇၼၼ်ၵေႃႈ ၸႄႈမိူင်းတိူင်းၸိူဝ်းၼႆႉၶႃႈၼေႃႈ ပိုၼ်ႉတီႈဢၼ်မီးၵူၼ်းလူႉႁၢႆတၢႆ ၼမ်လိူဝ်သေပိူၼ်ႈၵေႃႈ တေပဵၼ်ၼႂ်းတိူင်း ၸႄႈၵႅင်းၼႆၶႃႈဢေႃႈ။ ဢၼ်ႁွင်ႉဝႃႈ သၵၢႆးၼၼ်ႉၶႃႈ။ တိူင်းၸႄႈၵႅင်း တီႈဝႃႈ တီႈၼႂ်းၸႄႈဝဵင်းၵၢၼ်ႉပလူႇ တီႈဝၢၼ်ႈပသီႇၸီးၼႆၶႃႈဢေႃႈ။ မိူဝ်ႈဝၼ်းထီႉ 11 လိူၼ်ဢေႇပရႄႇ ပီ 2023 ၼၼ်ႉ ယွၼ်ႉသိုၵ်းမၢၼ်ႈဢဝ်ၶိူင်ႈမိၼ်သေ ပွႆႇမၢၵ်ႇဢၼ်ဢဵၼ်ႁႅင်းယႂ်ႇၼၼ်ႉလႄႈ မိူၼ်ၼင်ႇၼၢင်းယိင်း ယဝ်ႉၵေႃႈလုၵ်ႈဢွၼ်ႇ လႆႈလူႉတၢႆႁိမ်းၸမ် 170 ၵေႃႉၼႆၶႃႈဢေႃႈ။ ၵူၼ်းမိူင်းၸိူဝ်းဢၼ်လႆႈႁူပ်ႉလွင်ႈၽေးသိုၵ်းသိူဝ်ၸိူဝ်းၼႆႉၶႃႈၼေႃႈ ဢၼ်လႆႈႁူပ်ႉၺႃးလွင်ႈႁူၵ်ႉႁၢႆႉၸိူဝ်းၼႆႉ တေႃႇထိုင်ယၢမ်းတေႃႈလဵဝ်ၵေႃႈ မိူၼ်ၸိူင်ႉၼင်ႇ သင်ဝႃႈငိၼ်းသဵင်ၵွင်ႈသဵင်မၢၵ်ႇ ဢမ်ႇၼၼ်ၵေႃႈ ငိၼ်းသဵင်ႁိူဝ်းမိၼ်ၸိူဝ်းၼႆႉၵူၺ်း သမ်ႉပေႃးဢွၼ်ၵၼ်တူၵ်းၸႂ်ၵူဝ်ႁႄပႂ်ႉထႃႈယဝ်ႉၼႆၶႃႈၼေႃႈ။ ဢွၼ်ၵၼ်ၵူဝ်ႁႄ ဢွၼ်ၵၼ်ႁွင်ႉႁႆႈၸိူဝ်းၼႆႉၶႃႈဢေႃႈ။ ၵွပ်ႈၼၼ်လႄႈ တေလႆႈဝႃႈမၼ်း မၢင်တီႈၼႆႉ ပၢင်တိုၵ်းယဝ်ႉၵႂႃႇယဵၼ်ၵႂႃႇသေတႃႉၼႆၵေႃႈ မၼ်းတိုၵ်ႉတုမ်ႉတိူဝ်ႉပၢႆးၸႂ် မၼ်းတိုၵ်ႉၵိုတ်းဝႆႉၶႃႈၼေႃႈ။ ပေႃးဝႃႈငိၼ်းသဵင်ႁိူဝ်းမိၼ်မႃး ငိၼ်းသဵင်မၢၵ်ႇၼႆ ဢၢပ်ႈတေလူဝ်ႇလႅၼ်ႈပၢႆႈၵေႃႈလူဝ်ႇလူဝ်ႇ လူဝ်ႇလႅၼ်ႈပႅပ်ႉၵေႃႈလူဝ်ႇလူဝ်ႇ ၸိူင်ႉၼၼ်ၶႃႈၼေႃႈ။ မၼ်းမႃးၽင်ၵိုၵ်းဝႆႉတီႈၼႂ်းၸႂ်ႁဝ်းၶႃႈ ႁဵတ်းႁႂ်ႈတုမ်ႉတိူဝ်ႉပၢႆးၸႂ်ပႃးၼႆၶႃႈဢေႃႈ။ ၵွပ်ႈၼၼ်လႄႈ ပိုၼ်ႉတီႈဢၼ်ၵူၼ်းမိူင်းလႆႈတၢႆလႆႈႁၢႆၼမ်လိူဝ်သေပိူၼ်ႈၼႆႉ တေပဵၼ်တီႈၼႂ်းတိူင်းၸႄႈၵႅင်းၼႆၶႃႈဢေႃႈ။ ယဝ်ႉၵေႃႈ ႁဝ်းၶႃႈၶိုၼ်းမႃးတူၺ်းထႅင်ႈသမ်ႉ ၵူၼ်းမိူင်းၸိူဝ်းဢၼ်ၺႃးတီႉၺွပ်းဝၢႆးလင်သိုၵ်းသိမ်းဢႃႇၼႃႇၼႆၶႃႈၼေႃႈ။ ဢၼ်ၼႆႉ ၼႂ်းၶၢဝ်းတၢင်း 3 ပီ ဢၼ်သိုၵ်းသိမ်းဢႃႇၼႃႇမႃး 3 ပီၼႆႉ ယူႇတီႈသိုၵ်းမၢၼ်ႈလႄႈသင် ဢမ်ႇၼၼ်ၵေႃႈ ၸုမ်းဢၼ်ယူႇၽၢႆႇတႂ်ႈသိုၵ်းမၢၼ်ႈၵုမ်းၵမ်ဝႆႉၸိူဝ်းၼၼ်ႉလႄႈသင်ၶႃႈၼေႃႈ။ ၶဝ်ၼႆႉလႆႈတီႉၺွပ်းၵူၼ်းမိူင်းၵႂႃႇ 20,000 ပၢႆၼႆၶႃႈဢေႃႈ။ ၼႂ်းၵူၼ်းမိူင်းဢၼ်ထုၵ်ႇတီႉၺွပ်းၼႆႉ မၢင်ၸိူဝ်းၵေႃႈတေပဵၼ်ဢၼ်မႃးဢွၵ်ႇၼႄၵၢင်ၸႂ်ၶႃႈၼေႃႈ။ ဢွၼ်ၵၼ်ဢွၵ်ႇၼႄၵၢင်ၸႂ်ၸွမ်း ၼိူဝ်သဵၼ်ႈတၢင်းဝႃႈၸိူင်ႉၼႆၶႃႈၼေႃႈ။ ဢွၼ်ၵၼ်ဢွၵ်ႇၼႄၵၢင်ၸႂ် မၢင်ၸိူဝ်းၵေႃႈသမ်ႉတေပဵၼ်ၵူၼ်းဢၼ်ယွၼ်းသူးပၼ်ၼႂ်းဝၼ်းၵိူတ်ႇ တေႃႇဢွင်ႇသၢၼ်းသူႉၸီႇၼၼ်ႉၶႃႈၼေႃႈ။ မၢင်ၸိူဝ်းၵေႃႈတေပဵၼ်ဢၼ်တီႈဢွၼ်ၵၼ်ပၵ်းမွၵ်ႇ ႁႄႉၵေႃႈသၢၼ်ၶတ်းသိုၵ်းၸိူဝ်းၼၼ်ႉၶႃႈဢေႃႈ။ ၵေႃႈယွၼ်ႉလၢႆလွင်ႈလၢႆတၢင်းႁႄႉ ထုၵ်ႇတီႉၺွပ်းၵႂႃႇၸိူဝ်းၼႆႉၵေႃႈမီးၼႆၶႃႈဢေႃႈ။ ပေႃးမႃးတူၺ်းမိူၼ်ၼင်ႇပိုၼ်ႉတီႈဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်းၸိူဝ်းၼၼ်ႉသမ်ႉ ၵူၼ်းမိူင်းတေထုၵ်ႇတီႉၺွပ်းၵႂႃႇပဵၼ်ၵေႃပဵၼ်ၵွင်ၶႃႈၼေႃႈ။ လႄႈသိုၵ်းမၢၼ်ႈၼႆႉတေတီႉၺွပ်းၵႂႃႇ ႁႄႉၵေႃႈဢဝ်ႁဵတ်းႁူဝ်ႉ ဢဝ်ၵႂႃႇၼႄတၢင်း ဢဝ်ႁဵတ်းႁူဝ်ႉၸွမ်းၼႂ်းသၢႆသိုၵ်းဢၼ်ၶဝ်ဢွၵ်ႇတၢင်းၸိူဝ်းၼႆႉၶႃႈၼေႃႈ။ ဢၼ်လွင်ႈတီႉၺွပ်းၸိူင်ႉၼၼ်ၵေႃႈမီးမႃးၼႆၶႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈမႃးတူၺ်းမိူၼ်ၸိူင်ႉၼင်ႇၼႂ်းၶူဝ်းၼႂ်းဝဵင်းၸိူဝ်းၼႆႉသမ်ႉ မၢင်ၸိူဝ်းၵေႃႈယွၼ်ႉဝႃႈ လႄႇႁႃတီႉၺွပ်းလုၵ်ႈၸၢႆးဢမ်ႇလႆႈလႄႈ တေဢဝ်ၵေႃႉပဵၼ်ပေႃႈၵႂႃႇတႅၼ်းတၢင် ႁဵတ်းၸိူင်ႉၼႆၵေႃႈမီးၶႃႈၼေႃႈ။ မၢင်ဝဵင်းသမ်ႉ တီႉၺွပ်းပေႃႈဢမ်ႇလႆႈလႄႈ ႁွင်ႉဢဝ်လုၵ်ႈယိင်းလုၵ်ႈလၢင်းၸိူဝ်းၼႆႉၵႂႃႇတႅၼ်းတၢင် ၸိူဝ်းၼႆႉၵေႃႈမီးၶႃႈဢေႃႈ။ ဢၼ်ၼႆႉၵေႃႈပဵၼ်လွင်ႈၵဵဝ်ႇလူၺ်ႈလွင်ႈဢၼ်သိုၵ်းမၢၼ်ႈတီႉၺွပ်းၵူၼ်းၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈတီႉၺွပ်းၵႂႃႇၼႆသမ်ႉ တေမီးလွင်ႈပေႃႉထုပ်ႉၸႅတ်ႈထၢမ် ႁဵတ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၽွင်းတီႉၺွပ်းၵႂႃႇႁႄႉ ၸိူဝ်းဢၼ်ထုၵ်ႇပေႃႉထုပ်ႉၸႅတ်ႈထၢမ်သေ လူႉတၢႆၵႂႃႇ ၸိူဝ်းၼၼ်ႉၵေႃႈမီးၼႆၶႃႈဢေႃႈ။ ပေႃးမႃးတူၺ်းၼႆ မိူၼ်ၼင်ႇမိူဝ်ႈၼႂ်းပီ 2023 ၼၼ်ႉၵူၺ်းၶႃႈၼေႃႈ လွင်ႈႁူၵ်ႉႁၢႆႉ မိူၼ်ၼင်ႇဢၼ်ႁွင်ႉၵူၼ်းတူၵ်းၶွၵ်ႈ ႁွင်ႉၵူၼ်းတူၵ်းၶွၵ်ႈ ၶၢႆႉၶွၵ်ႈၼၼ်ႉၶႃႈၼေႃႈ ၶၢႆႉၶွၵ်ႈၵႂႃႇ ႁႅဝ်ၵေႃႈ ၵႂႃႇတီႉၺွပ်းၶႃႈႁႅမ်တၢႆပႅတ်ႈ ၸိူဝ်းၼႆႉၵေႃႈမီးမႃးၼႆၶႃႈဢေႃႈ။ ၼႆႉၵေႃႈပဵၼ်ၵႂႃႇမိူဝ်ႈၼႂ်းလိူၼ်ၸုၼ်ႇ ပီ 2023 ၼၼ်ႉၶႃႈၼေႃႈ။ သိုၵ်းမၢၼ်ႈဝႃႈ ပလိၵ်ႈဝႃႈၸိူဝ်းၼႆႉ ၶဝ်ၵေႃႈဝႃႈတေၶၢႆႉၵူၼ်းတူၵ်းၶွၵ်ႈ ဢၼ်မီးတီႈၶွၵ်ႈၶင်တႆႉဢူးၼၼ်ႉၼႆသေ ယဝ်ႉၵေႃႈ ႁွင်ႉဢွၵ်ႇၵႂႃႇၶႃႈၼေႃႈ။ ႁွင်ႉဢွၵ်ႇၵႂႃႇသေ ယဝ်ႉၵေႃႈ ၽိူဝ်ႇဝႃႈၵႂႃႇထိုင်ၸွမ်းတၢင်းၼႆသမ်ႉ ၵႂႃႇဢဝ်ၵႃးပိၼ်ႈၶႃႈၼေႃႈ ဢဝ်ၵႃးပဵၼ်ၽေးၵိုင်ႉၵၢင်ႉ ႁႅဝ်ၵေႃႈပိၼ်ႈၵႂႃႇပႅတ်ႈၼႆၶႃႈဢေႃႈ။ မိူဝ်ႈၽွင်းၼၼ်ႉ ယွၼ်ႉသိုၵ်းမၢၼ်ႈတႄႉဝႃႈ ယွၼ်ႉၵူၼ်းတူၵ်းၶွၵ်ႈၸိူဝ်းၼႆႉ ၶတ်းၸႂ်ဢၼ်တေလႅၼ်ႈပၢႆႈၼႆသေ ယဝ်ႉၵေႃႈ လႆႈပိုတ်းယိုဝ်းတီႉၺွပ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၽွင်းၼၼ်ႉၵေႃႈ မီးၵူၼ်းလႆႈလူႉတၢႆၵႂႃႇၵမ်ႈၽွင်ႈၼႆၶႃႈဢေႃႈ။ ယူႇတီႈဢၼ်ပဵၼ်ၸုမ်းပၵ်းတႃပႂ်ႉတူၺ်းၵူၼ်းတူၵ်းၶွၵ်ႈၵၢၼ်မိူင်း AAPP တႄႉၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 19 လိူၼ်ၸူႇလၢႆႇ ပီ 2023 ၼၼ်ႉဝႃႈ ၼႂ်းၼၼ်ႉမီးၵူၼ်းတူၵ်းၶွၵ်ႈ 37 ၵေႃႉၼႆၶႃႈဢေႃႈ။ လႄႈ ဢၼ်လႆႈလူႉတၢႆၵႂႃႇမီးပႅတ်ႇၵေႃႉၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းဢၼ်ၸိူဝ်းၵိုတ်းလိူဝ် ၸိူဝ်းၼၼ်ႉသမ်ႉ ႁၢႆၵႂႃႇတီႈလႂ်ၵေႃႈ တေႃႇထိုင်ယၢမ်းတေႃႈလဵဝ်ၵေႃႈ ဢမ်ႇလႆႈႁူႉၸွမ်းၶၢဝ်ႇငၢဝ်းဢီႈသင်ၼႆၶႃႈဢေႃႈ။ ၵွပ်ႈၼၼ်လႄႈ ပေႃးမႃးတူၺ်းၼႆ တေလႆႈႁၼ်ဝႃႈ သိုၵ်းမၢၼ်ႈဢၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းႁႄ ယဝ်ႉၵေႃႈ တဵၵ်းတဵင်ပေႉၵိၼ်လူလၢႆၼိူဝ်ၵူၼ်းဝၢၼ်ႈၵူၼ်းမိူင်းယူႇၼႆႉ တေႃႇထိုင်ယၢမ်းတေႃႈလဵဝ် ယဝ်ႉၵေႃႈ ပၢၼ်သိုပ်ႇပၢၼ်ဢၼ်ၶဝ်ႁဵတ်းမႃးၼႆႉၶႃႈၼေႃႈ ဢမ်ႇလႆႈႁၼ်ၶဝ်ထုၵ်ႇပၼ်တၢင်းၽိတ်းသင်ၶႃႈၼေႃႈ။ ၶဝ်ၵေႃႈႁဵတ်းပူၼ်ႉပႅၼ်ၵႂႃႇ ႁႅဝ်ၵေႃႈယူႇၵႂႃႇငၢႆႈလူမ်လူမ် ဢမ်ႇၺႃးတၢင်းၽိတ်းသင် ႁဵတ်းၸိူင်ႉၼႆမႃး တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈဝႃႈ ဝၢႆးလင်သိုၵ်းသိမ်းဢႃႇၼႃႇမႃး ၵူၼ်းမိူင်းၸိူဝ်းဢၼ်ၺႃးတီႉၺွပ်းၼႆၶႃႈၼေႃႈ မီး 20,000 ပၢႆၼႆၶႃႈဢေႃႈ။ ယွၼ်ႉလၢႆလွင်ႈလၢႆတၢင်း ပေႃးဝႃႈၵႂႃႇၶတ်းၶဝ်ဢိတ်းၼိုင်ႈ လၢတ်ႈၶတ်းႁဵတ်းၶတ်းဢမ်ႇမႅၼ်ႈၸႂ်ၼႆၵေႃႈ ၶဝ်ပေႃးၺွပ်းၵႂႃႇသေ ၵႂႃႇၶင်ၶွၵ်ႈ ၸႅတ်ႈထၢမ်ပေႃးထုပ်ႉ ၸိူဝ်းၼႆႉၵေႃႈ မီးမႃးၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးၼၼ် သမ်ႉတေမႃးတူၺ်းထႅင်ႈတွၼ်ႈၼိုင်ႈ ပႆႇယဝ်ႉ ဢၼ်ၺွပ်းၼႆႉ လၢႆလၢႆၵူၺ်းၶႃႈၼေႃႈ။ မိူၼ်ၼင်ႇ ဢဝ်ၾႆးၸုတ်ႇၽဝ်ႁိူၼ်းယေး ဝႃႈၸိူဝ်းၼႆႉၵေႃႈမီး ၸွင်ႇၸႂ်ႈၶႃႈ။ ဢၼ်ၼႆႉ လၢႆတီႈလၢႆတၢင်းၵမ်းလဵဝ်ၶႃႈၼေႃႈ။ ဝႃႈၼႂ်းမိူင်းတႆးမိူင်းမၢၼ်ႈၸိူဝ်းၼႆႉၶႃႈဢေႃႈ ႁိူၼ်းယေးဢၼ်ထုၵ်ႇၾႆးၸုတ်ႇၽဝ် ဝၢႆးလင်သိုၵ်းသိမ်းဢႃႇၼႃႇၼႆၶႃႈဢေႃႈ ၵေႃႈတႄႇဢဝ်ဝၼ်းထီႉ 1 လိူၼ်ၾႅပ်ႇဝႃႇရီႇၶႃႈၼေႃႈ ပီ 2021 တေႃႇပေႃးထိုင်ဝၼ်းထီႉ 31 လိူၼ်တီႇသႅမ်ႇပႃႇ ပီ 2023 ၼႆႉ ႁိူၼ်းယေးၵူၼ်းမိူင်း ၸိူဝ်းဢၼ်ထုၵ်ႇဢဝ်ၾႆးၽဝ် တူဝ်ႈမိူင်းပတ်းပိုၼ်ႉၶႃႈၼေႃႈ ၼႂ်းမိူင်းမၢၼ်ႈပတ်းပိုၼ်ႉၼႆႉ မီးႁိမ်းၸမ် 80,000 ၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ 80,000 လင်ၼႆၶႃႈၼေႃႈ မီးႁိမ်းၸမ် 80,000 လင်ၼႆၶႃႈ။ ဢၼ်ၼႆႉၵေႃႈ ယူႇတီႈဢၼ်ပဵၼ်ၸုမ်း Data for Myanmar သေယဝ်ႉၵေႃႈ လႆႈၵဵပ်းသဵၼ်ႈမၢႆသေ ပိုၼ်ၽၢဝ်ႇဝႆႉၼင်ႇၼႆၼႆၶႃႈဢေႃႈ။ ၼႂ်းၼၼ်ႉ ၼႂ်း 80,000 လင်ၼၼ်ႉၶႃႈၼေႃႈ တႃႇ 29,689 လင်ၼႆႉ ပဵၼ်ဢၼ်ထုၵ်ႇၺႃးဢဝ်ၾႆးၽဝ် ၼႂ်းပီ 2023 ပီလဵဝ်ၵူၺ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တေလႆႈဝႃႈ ပေႃးဝႃႈမႃးတူၺ်းၶႃႈၼေႃႈ ၼႂ်းၶၢဝ်းတၢင်း 3 ပီ သိုၵ်းသိမ်းဢႃႇၼႃႇၸိုင်ႈမိူင်း 3 ပီၼႆႉ ႁိူၼ်းယေးဢၼ်ထုၵ်ႇၾႆးမႆႈလႄႈ လူႉၵွႆၼမ်လိူဝ်သေပိူၼ်ႈသုတ်း ၵေႃႈတေလႆႈႁၼ်ဝႃႈပဵၼ်ပီ 2022 ၼႆၶႃႈဢေႃႈ။ လႄႈ ပိုၼ်ႉတီႈဢၼ်ႁိူၼ်းယေးၵူၼ်းမိူင်းထုၵ်ႇၾႆးၽဝ်ၼမ်လိူဝ်သေပိူၼ်ႈသုတ်းသမ်ႉ ၼႆႉၵေႃႈပဵၼ်တီႈၼႂ်းတိူင်းၸႄႈၵႅင်းၵူၺ်းၼႆၶႃႈၼေႃႈ မီးႁိမ်းၸမ် 60,000 လင်ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ တေလႆႈဝႃႈမီးၼိုင်ႈၶိုင်ႈပတ်ႉလိူဝ်ၼၼ်ႉၶႃႈၼႃႇၼေႃႈ။ ပေႃးမႃးတူၺ်းတၢင်းမိူင်းပတ်းပိုၼ်ႉၼႆ သမ်ႉတေမီးႁိမ်းၸမ် 80,000 ၼႆၶႃႈဢေႃႈ။ ၼႂ်း 80,000 ၼၼ်ႉ တိူင်းၸႄႈၵႅင်းဢၼ်လဵဝ်ၵူၺ်း ပေႃးမီး 60,000 လင်ယဝ်ႉၼႆၶႃႈၼေႃႈ။ ၵေႃႈႁဝ်းၶႃႈ ၸိူင်ႉၼင်ႇႁဝ်းၶႃႈႁူႉ မိူဝ်ႈတႄႇသိမ်းဢႃႇၼႃႇၼၼ်ႉ ဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်းယူႇၼႆႉၵေႃႈ တေပဵၼ်တၢင်းမိူင်းမၢၼ်ႈထုင်ႉပဵင်းၶႃႈၼေႃႈ တၢင်းတိူင်းၸႄႈၵႅင်း ဝႃႈၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ၵမ်ႈၼမ်တႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၼႆႉ ၶဝ်ႈမႃးတီႈၼႂ်းမူႇဝၢၼ်ႈသေယဝ်ႉၵေႃႈ ဢဝ်ၾႆးၸုတ်ႇၽဝ်ဝၢၼ်ႈ ၽဝ်ႁိူၼ်းၵႂႃႇ ႁဵတ်းၸိူင်ႉၼၼ်ပႅတ်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းတီႈဢၼ်ဝႃႈ ႁိူၼ်းယေးၵူၼ်းမိူင်း ထုၵ်ႇၺႃးၾႆးၽဝ် ဝၢႆးသိုၵ်းသိမ်းဢႃႇၼႃႇမႃး 3 ပီၼႆၶႃႈဢေႃႈ။ ပေႃးၼၼ် ၶိုၼ်းမႃးတူၺ်း ပေႃးဝႃႈၺႃးႁိူၼ်းၺႃးၽဝ်ၵႂႃႇယဝ်ႉၼႆသမ်ႉ တေလႆႈပၢႆႈၽေး ၸွင်ႇၸႂ်ႈၶႃႈ ပၢႆႈၽေး ပၢႆႈၽၢတ်ႇယၢၼ်ႁိူၼ်းယေး တီႈယူႇၸိူဝ်းၼႆႉၶႃႈဢေႃႈ။ ၵေႃႈမိူၼ်ၼင်ႇဝႃႈ လိူဝ်သေၵူၼ်းမိူင်းၼႆႉ လိူဝ်သေထုၵ်ႇၺႃးဢဝ်ၾႆးၽဝ်ႁိူၼ်းယေးယဝ်ႉ ယွၼ်ႉဝႃႈပၢင်တိုၵ်းဝႃႈၸိူဝ်းၼႆႉ ပၼ်ႁႃလွင်ႈယိပ်းၵွင်ႈၵၢင်ႇ ပၢင်တိုၵ်းသိုၵ်းသိူဝ်ဝႃႈၸိူဝ်းၼႆႉသေယဝ်ႉၵေႃႈ သမ်ႉႁဵတ်းႁႂ်ႈၵူၼ်းမိူင်းဢမ်ႇမီးလွင်ႈႁူမ်ႇလူမ်ႈထႅင်ႈၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လႆႈဢွၼ်ၵၼ်ၶၢႆႉပၢႆႈၶႃႈၼေႃႈ လႆႈဢွၼ်ၵၼ်ၶၢႆႉပၢႆႈၵေႃႈ ႁူဝ်ၼပ်ႉၵူၼ်းဢၼ်လႆႈပၢႆႈၽေးသိုၵ်းၼႆႉ တေမီးယူႇ 2,600,000 ပၢႆၼႆၶႃႈဢေႃႈ။ ၼႂ်းၼၼ်ႉ တႃႇႁူဝ်ၼပ်ႉၵူၼ်း 600,000 ပၢႆၼႆႉ ပဵၼ်ၸိူဝ်းဢၼ်လႆႈပၢႆႈ ဝၢႆးလင်ၽႅၼ်ၵၢၼ်ယၼ်ႇသိုၵ်း 1027 ဢၼ်တႄႇမႃးမိူဝ်ႈဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈတေလႆႈႁၼ်ဝႃႈ ဝၢႆးလင်ၼႆႉမႃးၼႆႉ ၵူၼ်းလႆႈပၢႆႈၼမ်ၼၼ်ႉၶႃႈၼႃႇၼေႃႈ ဢမ်ႇဝႃႈ ပိူင်လူင်မၼ်းတႄႉၵေႃႈ တေပဵၼ်ၼႂ်းမိူင်းတႆးၼႆၶႃႈၼေႃႈ။ 600,000 ပၢႆၼႆႉ ပဵၼ်ဝၢႆးလင် ၽႅၼ်ၵၢၼ်သိုၵ်း ၽႅၼ်ၵၢၼ်ယၼ်ႇသိုၵ်း 1027 ၼႆၶႃႈဢေႃႈ။ ၵူၼ်းမိူင်းၼႆႉ လိူဝ်သေလႆႈပၢႆႈၽၢတ်ႇယၢၼ်ႁိူၼ်းယေးယဝ်ႉ မၢင်ၸိူဝ်းၵေႃႈ လႆႈၵႂႃႇယူႇတီႈပၢင်သဝ်းၵူၼ်းပၢႆႈၽေး ဢၼ်ၸွမ်းဝတ်ႉဝႃးဝႃႈၸိူဝ်းၼႆႉ ၶႅမ်ႉလႅပ်ႈယူႇသေတႃႉၵေႃႈ မၢင်ၸိူဝ်းသမ်ႉလႆႈၵႂႃႇယူႇတီႈဢၼ်ဢမ်ႇမီး ဢၼ်ႁႄႉဢၢင်ႈမုင်းတဵမ်ထူၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ လွင်ႈၶဝ်ႈၼမ်ႉတၢင်းၵိၼ် ယႃႈယႃ ၶိူင်ႈၸႂ်ႉၶူဝ်းတိုဝ်းဝႃႈၸိူဝ်းၼႆႉၵေႃႈ ဢမ်ႇၵုမ်ႇထူၼ်ႈၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမႃးတူၺ်း ဢၼ်ပဵၼ်လုၵ်ႈဢွၼ်ႇ ၸိူဝ်းၵေႃႉလဵၵ်ႉဝႃႈၸိူဝ်းၼႆႉၵေႃႈ လႆႈႁၢမ်းတိုဝ်ႉတၢင်း တႃႇတေႁဵၼ်းသွၼ် လိၵ်ႈလၢႆးပၢႆးပိင်ႇၺႃႇပႃးၼႆၶႃႈဢေႃႈ။ ၼႆႉၵေႃႈ တုမ်ႉတိူဝ်ႉထိုင် လွင်ႈယူႇသဝ်းၵိၼ်သၢင်ႈၵူၼ်းမိူင်းၼႆၶႃႈၼေႃႈ။ ထႅင်ႈၾၢႆႇၼိုင်ႈၵေႃႈ မိူၼ်ၼင်ႇပိုၼ်ႉတီႈဢၼ်ပဵၼ်ပၢင်တိုၵ်းႁၢဝ်ႈႁႅင်း ၼႂ်းမိူင်းတႆးပွတ်းႁွင်ႇ ယဝ်ႉၵေႃႈ မိူင်းရၶႅင်ႇ မိူင်းၶျၢင်း လႄႈ မိူင်းယၢင်းလႅင် ၸိူဝ်းၼႆႉသမ်ႉ လႆႈထုၵ်ႇပိၵ်ႉဢိုတ်းသဵၼ်ႈတၢင်းတေႃႉသူင်ႇၶူဝ်းၵုၼ်ႇထႅင်ႈၼႆၶႃႈဢေႃႈ။ ၸဵမ်ဢဝ်သဵၼ်ႈတၢင်းၼႂ်းၼမ်ႉ ၸဵမ်ဢဝ်သဵၼ်ႈတၢင်းၼိူဝ်လွႆ ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဵတ်းႁႂ်ႈၵႃႈၶၼ်ၶူဝ်းၶွင်ၵုၼ်ႇၵိၼ်ယႅမ်ႉၵေႃႈ ပုင်ႈၶိုၼ်ႈသုင်။ မိူၼ်ၸိူင်ႉၼင်ႇ ၵူၼ်းပၢႆႈၽေးၼႆၵေႃႈ လႆႈႁူပ်ႉလွင်ႈယၢပ်ႇၽိုတ်ႇ ၶဝ်ႈၼမ်ႉတၢင်းၵိၼ် ဢမ်ႇၵုမ်ႇထူၼ်ႈၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး သမ်ႉမီးထႅင်ႈၶႃႈ မိူၼ်ၸိူင်ႉၼင်ႇ ပိုၼ်ႉတီႈၵမ်ႈၽွင်ႈၼႆၵေႃႈ ပိုၼ်ႉတီႈၵမ်ႈၽွင်ႈ ၸိူဝ်းဢၼ်မီးတီႈၼႂ်းတိူင်းၸႄႈၵႅင်း မိူင်းရၶႅင်ႇ မိူင်းၶျၢင်း မိူင်းၶၢင် မိူင်းယၢင်းၽိူၵ်ႇ လႄႈ မိူင်းယၢင်းလႅင် ၸိူဝ်းၼႆႉၵေႃႈ ယင်းထုၵ်ႇတတ်းၶၢတ်ႇပႅတ်ႈ လႅင်းဢိၼ်ႇထႃႇၼႅတ်ႉ လႅင်းၾူၼ်း ၸိူဝ်းၼႆႉ မၢင်ပိုၼ်ႉတီႈ တေႃႇထိုင်ယၢမ်းတေႃႈလဵဝ်ၶႃႈၼေႃႈ။ ယဝ်ႉၵေႃႈ ၼႂ်းမိူင်းတႆးႁဝ်းၶႃႈၵေႃႈ ပဵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈဝႃးၼႆႉ ပီႈၼွင်ႉႁဝ်းၶဝ်ၶႃႈ လၢတ်ႈမႃးဝႃႈ တၢင်းပွတ်းမူႇၸေႊ ၼမ်ႉၶမ်း သႅၼ်ဝီ ယဝ်ႉၵေႃႈ ပၢင်သၢႆး ၸိူဝ်းၼႆႉၵေႃႈ ထုၵ်ႇၺႃးတတ်းၶၢတ်ႇ လႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ၸိူဝ်းၼႆႉ ဢမ်ႇၸၢင်ႈၸႂ်ႉတိုဝ်း ဢမ်ႇၸၢင်ႈၵပ်းသိုပ်ႇၵၼ်ၼႆၶႃႈၼေႃႈ။ ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်း လႆႈႁူပ်ႉလွင်ႈယၢပ်ႇၽိုတ်ႇ တီႈၼႂ်းၵၢၼ်ၵပ်းသိုပ်ႇၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈၵူၼ်းမိူင်းလႆႈပၢႆႈၽေးၶႃႈၼေႃႈ။ ၼႂ်းၶၢဝ်းတၢင်း 3 ပီၼႆႉ မီး 2,600,000 ပၢႆၼႆၶႃႈဢေႃႈ။ မၢင်ၸိူဝ်းၵေႃႈ ပၢႆႈၵႂႃႇယူႇ ပၢႆႈၼႂ်းမိူင်းၵူၺ်းၶႃႈၼေႃႈ။ မၢင်ၸိူဝ်းၵေႃႈ ပၢႆႈၼွၵ်ႈမိူင်းၼႆၶႃႈဢေႃႈ။ ၵမ်ႈပႃႈၼမ်ၵေႃႈ ပၢႆႈၸူးမိူင်းၶႄႇ မိူင်းထႆး ၸိူဝ်းၼႆႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢေႃႈၶႃႈ ပေႃးၼၼ် ၶိုၼ်းမႃးတူၺ်းထႅင်ႈ ႁူဝ်ၶေႃႈဢၼ်ၼိုင်ႈသမ်ႉ တေပဵၼ် ငဝ်းလၢႆးၵၢၼ်သိုၵ်းၼႆၶႃႈၼေႃႈ။ သိုၵ်းမၢၼ်ႈသိမ်းဢႃႇၼႃႇ ၶၢဝ်းတၢင်း 3 ပီၼႆႉ တီႈၼႂ်းပီ 2023 ၼႆႉၶႃႈၼေႃႈ တေလႆႈဝႃႈ ပၢင်တိုၵ်းပဵၼ်ႁၢဝ်ႈႁႅင်း ၸွတ်ႇတူဝ်ႈမိူင်းၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးမႃးတူၺ်းၾၢႆႇသိုၵ်းမၢၼ်ႈၼႆၵေႃႈ တေလႆႈႁၼ်ဝႃႈ ၶဝ်လႆႈပွႆႇၽႃႈၼႃႈလိၼ် ဝဵင်းဢၼ် တပ်ႉပၢင်သဝ်းၶဝ်ၸိူဝ်းၼႆႉ တင်းၼမ်တင်းလၢႆၶႃႈၼေႃႈ လႆႈပွႆႇၽႃႈ လႆႈသုမ်းၼၼ်ႉၶႃႈၼႃႇၼေႃႈ။ လႄႈ ၽႅၼ်ၵၢၼ်ယၼ်ႇသိုၵ်း 1027 ဢၼ်ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ပဵၼ် TNLA သိုၵ်းရၶႅင်ႇ AA ယဝ်ႉၵေႃႈ သိုၵ်းၵူဝ်းၵၢင်ႉ MNDAA ဢွၼ်ၵၼ်တႄႇမႃး မိူဝ်ႈၼႂ်းဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ၼႂ်းမိူင်းတႆးပွတ်းႁွင်ႇၼၼ်ႉၶႃႈၼေႃႈ။ ပေႃးမႃးဢဝ်ၵၢၼ်သိုၵ်းဝႃႈၸိုင် တေလႆႈဝႃႈပဵၼ်ဢၼ်ႁၢဝ်ႈႁႅင်းလိူဝ်သေပိူၼ်ႈၼႆၶႃႈဢေႃႈ။ ယွၼ်ႉသင်လႃႇ ပေႃးၼႆၸိုင် ၼႂ်းပၢင် ၽႅၼ်ၵၢၼ်ယၼ်ႇသိုၵ်း 1027 ၼႆႉၶႃႈၼေႃႈ ပေႃးမႃးတူၺ်းၶိုၼ်းၼႆ ၽူႈမီးၸၼ်ႉ ၵႅမ်ၸွမ်ႁၢၼ်သိုၵ်းမၢၼ်ႈ ၵႅမ်ၸွမ်ႁၢၼ် ၼႂ်းတပ်ႉသိုၵ်းမၢၼ်ႈၼႆႉၶႃႈၼေႃႈ ဢၼ်ဝၢင်းၶိူင်ႈၵႂႃႇၼႆႉ မီးယူႇၸဵတ်းၵေႃႉၼႆၶႃႈဢေႃႈ။ လႄႈ ဢၼ်သိုၵ်းရၶႅင်ႇ တီႉၺွပ်းလႆႈသမ်ႉ မီးၵေႃႉၼိုင်ႈၼႆၶႃႈၼေႃႈ။ ၼႆႉပဵၼ်ၸၼ်ႉ ၽူႈမီးၸၼ်ႉသုင်ၵမ်းလဵဝ်ၶႃႈ ၵႅမ်ၸွမ်ႁၢၼ်ၼႆၶႃႈဢေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇ တပ်ႉၵွင်သိုၵ်းမၢၼ်ႈ ဝၢင်းၶိူင်ႈၸူးသိုၵ်းၸၢဝ်းၶိူဝ်း ဝၢင်းၶိူင်ႈၵႂႃႇတင်းတပ်ႉၵွင်တင်းမူတ်း ၸိူဝ်းၼၼ်ႉၵေႃႈ ယၢမ်ႈမီးမႃးၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ငိၼ်းၶၢဝ်ႇငိၼ်းငၢဝ်းမႃး။ ယဝ်ႉၵေႃႈ မိူၼ်ၼင်ႇ ၶိူင်ႈၵွင်ႈၵၢင်ႇဝႃႈ ၸိူဝ်းၼႆႉၵေႃႈ ၶဝ်လႆႈသုမ်းတင်းၼမ်တင်းလၢႆၶႃႈၼေႃႈ။ ၵူၼ်းသိုၵ်းၸိူဝ်းဢၼ်လၵ်ႉပၢႆႈတပ်ႉႁႄၵေႃႈ ၵမ်းဝႃႈ ပၢႆႈၶဝ်ႈၵႂႃႇၼႂ်းမိူင်းၵလႃး ဢိၼ်းတီးယႃး ပၢႆႈၶဝ်ႈၵႂႃႇၸွမ်းမိူင်းႁိမ်းႁွမ်းဝႃႈ ၸိူဝ်းၼႆႉၵေႃႈ မီးၼပ်ႉဢၢၼ်ႇႁူဝ်ပၢၵ်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၼႆႉ ပဵၼ်တီႈၼႂ်း ၽႅၼ်ၵၢၼ်ယၼ်ႇသိုၵ်း 1027 ၼႂ်းပီ 2023 ၸမ်သဵင်ႈၼႆႉၵူၺ်းၶႃႈၼေႃႈ။ ၵွပ်ႈၼၼ်လႄႈ ပေႃးဢဝ်မႃးတူၺ်းၶိုၼ်း ၸွမ်းၼင်ႇသဵၼ်ႈမၢႆဢၼ်ၵဵပ်းဝႆႉ ပေႃးၼႆၸိုင် ဢဵၼ်ႁႅင်းသိုၵ်းမၢၼ်ႈ ၸိူဝ်းဢၼ်ဝၢင်းၶိူင်ႈၵွင်ႈၵၢင်ႇၵႂႃႇၼႆႉ တေမီးယူႇတီႈၼႂ်းၵႄႈ 3000 ပၢႆ ထိုင် 4000 ၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ လိူဝ်သေဢဵၼ်ႁႅင်းသိုၵ်းမၢၼ်ႈ ဝၢင်းၶိူင်ႈၵွင်ႈၵၢင်ႇယဝ်ႉ မိူၼ်ၸိူင်ႉၼင်ႇ ယူႇတီႈဢၼ်ၸုမ်းသိုၵ်းလုၵ်ႉၽိုၼ်ႉၶဝ် ယိုတ်းသိမ်းလႆႈၵေႃႈ မီးယူႇလၢႆမဵဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၵႃးၵၢပ်ႇလဵၵ်း ယဝ်ႉၵေႃႈ ၶိူင်ႈယိပ်းဢၼ်ပိုတ်းယိုဝ်း ၶိူင်ႈမိၼ် ၶိူင်ႈယိပ်းဢၼ်ပိုတ်းယိုဝ်းၵႂႃႇလႆႈၵႆဝႃႈ ၶိူင်ႈၵွင်ႈၵၢင်ႇဝႃႈ ၸိူဝ်းၼႆႉၶႃႈၼေႃႈ ထုၵ်ႇၸုမ်းသိုၵ်းလုၵ်ႉၽိုၼ်ႉၶဝ်ၸိူဝ်းၼႆႉ ယိုတ်းသိမ်းၵႂႃႇလႆႈတင်းၼမ်တင်းလၢႆၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ သိုၵ်းမၢၼ်ႈပၢႆႈလႆႈသုမ်း တပ်ႉပၢင်သဝ်းထႅင်ႈ 250 ပၢႆၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး မိူၼ်ၼင်ႇၵူႈပွၵ်ႈတႄႉ ႁဝ်းၶႃႈဢမ်ႇယၢမ်ႈငိၼ်းၶႃႈၼေႃႈ။ ၵူၺ်းၵႃႈ ဝၢႆးလင်ၼႆႉမႃး ၵႃႈလႆႈငိၼ်းၶၢဝ်ႇ ဢၼ်တီႈၸုမ်းလုၵ်ႉၽိုၼ်ႉၶဝ် ယိုဝ်းၶိူင်ႈမိၼ်သိုၵ်းမၢၼ်ႈတူၵ်းၼႆၶႃႈၼေႃႈ။ တီႈၼႂ်း ပူၼ်ႉမႃး တီႈၼႂ်းလိူၼ် တေလႆႈဝႃႈ လိူၼ်ထူၼ်ႈၼိုင်ႈၶႃႈၼေႃႈ။ မိူဝ်ႈၼၼ်ႉ ႁဝ်းၶႃႈလႆႈငိၼ်းဝႃႈ သိုၵ်းၶၢင်ယိုဝ်းတူၵ်းၼႆႉ ပဵၼ်သွင်ပွၵ်ႈၶႃႈၼေႃႈ။ ယဝ်ႉၵေႃႈ တီႈၼႂ်း မိူၼ်ၸိူင်ႉၼင်ႇ တီႈၼႂ်းမိူင်းယၢင်းလႅင်ဝႃႈ ၸိူဝ်းၼႆႉၵေႃႈ မီးမႃးၶႃႈၼေႃႈ။ ယဝ်ႉၵေႃႈ ၼႂ်းမိူင်းယၢင်းၽိူၵ်ႇဝႃႈ ၸိူဝ်းၼႆႉ ၵမ်းၵမ်းလႆႈငိၼ်းၶၢဝ်ႇဝႃႈ ယိုဝ်းၶိူင်ႈမိၼ်သိုၵ်းမၢၼ်ႈတူၵ်းဝႃႈ ၸိူဝ်းၼႆႉၵေႃႈ မီးမႃးၼႆၶႃႈဢေႃႈ။ ၵွပ်ႈၼၼ်လႄႈ ဢိင်ၼိူဝ်ၽႅၼ်ၵၢၼ်ယၼ်ႇသိုၵ်း 1027 ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ပဵၼ်ယူႇတီႈၼႂ်းမိူင်းတႆးပွတ်းႁွင်ႇ လႄႈတင်း ပၢင်တိုၵ်းထႅင်ႈတၢင်ႇတီႈၶႃႈၼေႃႈ ဢၼ်ၸုမ်းလုၵ်ႉၽိုၼ်ႉၶဝ်တိုၵ်းတေႃးယူႇတူဝ်ႈမိူင်း ဢမ်ႇဝႃႈၼႂ်းမိူင်းရၶႅင်ႇ ယဝ်ႉၵေႃႈမိူင်းမၢၼ်ႈဝႃႈ ၸိူဝ်းၼႆႉၶႃႈၼေႃႈ ၸိူဝ်းဢၼ်ပဵၼ် PDF ၶဝ်ဝႃႈ ၸိူဝ်းၼႆႉ ဢၼ်တိုၵ်းတေႃးယူႇတူဝ်ႈမိူင်းၸိူဝ်းၼႆႉၶႃႈၼေႃႈ။ ပေႃးဝႃႈမႃးတူၺ်းၶိုၼ်းၼႆ တေလႆႈႁၼ်ဝႃႈ ၸုမ်းလုၵ်ႉၽိုၼ်ႉၶဝ်ၼႆႉ ႁုပ်ႈသိမ်းလႆႈ ဝၢၼ်ႈ ယဝ်ႉၵေႃႈဝဵင်းဝႃႈ ၸိူဝ်းၼႆႉ လၢႆလၢႆတီႈၼႆၶႃႈဢေႃႈ။ ၼႂ်းဝဵင်းၼၼ်ႉသမ်ႉ တေပႃး မၢင်တီႈၼႆႉ တေပႃးဝဵင်းဢၼ်ပဵၼ်ၸၼ်ႉၸႄႈတွၼ်ႈၵွၼ်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈၼၼ်လႄႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၸိူဝ်းၼႆႉသေ ဢၼ်ပဵၼ်ၽူႈၶၢၼ်ပၢၵ်ႇ KNU ၶႃႈၼေႃႈ ပတူဝ်ႇၸေႃးၵလႄႇသေတႄႉၵေႃႈ လၢတ်ႈဝႃႈ လွင်ႈၼႆႉပဵၼ်လွင်ႈဢၼ်လူႉသုမ်းယႂ်ႇလူင် တႃႇသိုၵ်းမၢၼ်ႈ ဢၼ်ဢမ်ႇယၢမ်ႈထူပ်းမႃးသေပွၵ်ႈ တီႈၼႂ်းၶၢဝ်းတၢင်း 75 ပီၼႆၶႃႈဢေႃႈ။ တေလႆႈဝႃႈ ၵေႃႈၸႂ်ႈတႄႉၶႃႈၼေႃႈ။ ပေႃးဝႃႈမႃးတူၺ်း ပၢင်ၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉ ၵမ်ႈပႃႈၼမ်ၼႆ ဢၼ်ပဵၼ်ၽူႈလဵပ်ႈႁဵၼ်း ၵၢၼ်မိူင်းၵၢၼ်သိုၵ်းၶဝ်ၸိူဝ်းၼႆႉ တေဢွၼ်ၵၼ်ထတ်းသၢင်ဝႃႈ သိုၵ်းမၢၼ်ႈၼႆႉ ဢမ်ႇယၢမ်ႈႁူပ်ႉထူပ်း လွင်ႈလူႉယႂ်ႇသုမ်းလူင် ၸိူင်ႉၼႆသေပွၵ်ႈၼႆၶႃႈၼေႃႈ။ ပွၵ်ႈၼႆႉတႄႉ တေဝႃႈလူႉသုမ်းတႄႉတႄႉဝႃႈဝႃႈၼႆၶႃႈဢေႃႈ။ ၵွပ်ႈၼၼ်လႄႈ ဢၼ်ပဵၼ်ၽူႈၶၢၼ်ပၢၵ်ႇ KNU တႄႉၵေႃႈလၢတ်ႈဝႃႈ ၸွမ်းၼင်ႇငဝ်းလၢႆးၵၢၼ်သိုၵ်းသေ တီႈၼႂ်းၶၢဝ်းတၢင်း 75 ပီမႃးၼႆႉ ပႆႇယၢမ်ႈႁၼ် ၵူၼ်းၵူႈၸၼ်ႉထၢၼ်ႈၶႃႈၼေႃႈ ၵူၼ်းၵူႈၸၼ်ႉထၢၼ်ႈ ႁူမ်ႈပႃးၸၢဝ်းၶိူဝ်းမၢၼ်ႈၸိူဝ်းၼႆႉ ဢွၼ်ၵၼ်လုၵ်ႉၽိုၼ်ႉတိုၵ်းတေႃးသိုၵ်းမၢၼ်ႈမႃးၼႆႉ ပႆႇယၢမ်ႈႁၼ်မႃးသေပွၵ်ႈ တီႈၼႂ်းၶၢဝ်းတၢင်း 75 ပီၼႆၶႃႈၼေႃႈ။ ၵူၺ်းၵႃႈ တိုၵ်ႉလႆႈမႃးႁၼ်ပွၵ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ သိုၵ်းမၢၼ်ႈၼႆႉ ၶဝ်လႆႈပွႆႇၽႃႈတပ်ႉပၢင်သဝ်း ၶိူင်ႈယိပ်းၵွင်ႈၵၢင်ႇ တင်းၼမ်တင်းလၢႆလႄႈ တေလႆႈဝႃႈပဵၼ်လွင်ႈလူႉယႂ်ႇသုမ်းလူင် တွၼ်ႈတႃႇၶဝ်ၼႆၶႃႈဢေႃႈ။ ၵွပ်ႈၼၼ်လႄႈ တႃႇသိုၵ်းမၢၼ်ႈတေၶိုၼ်း ၸိုၼ်ႈတူဝ်ၸိုၼ်ႈႁႅင်းသေယဝ်ႉ လုၵ်ႉၶိုၼ်ႈမႃး ႁႂ်ႈပေႃးမႃးမိူၼ်လႆႈငဝ်းလၢႆး မိူဝ်ႈပႆႇသိမ်းဢႃႇၼႃႇၼၼ်ႉၼႆတႄႉၵေႃႈ ႁဵတ်းႁိုဝ်ဝူၼ်ႉ ႁဵတ်းႁိုဝ်တူၺ်းၵေႃႈ ဢမ်ႇပႆႇႁၼ်သဵၼ်ႈတၢင်းမၼ်းလႆႈၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ယူႇတီႈဢၼ်ပဵၼ်ၽူႈၶၢၼ်ပၢၵ်ႇ KNU တႄႉၵေႃႈ လၢတ်ႈၼင်ႇၼႆၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆးၵၢၼ်သိုၵ်း မိူၼ်ၸိူင်ႉၼင်ႇႁဝ်းၶႃႈ ႁူႉႁၼ်ၸွမ်းယူႇၼႆၶႃႈၼေႃႈ။ ပၢင်တိုၵ်း ပၢင်ၽႅၼ်ၵၢၼ်ယၢၼ်ႇသိုၵ်း 1027 ၼႆႉ ပဵၼ်ဢၼ်ႁၢဝ်ႈႁႅင်းလိူဝ်သေပိူၼ်ႈၼႆၶႃႈဢေႃႈ။ တီႈၼႂ်း ပဵၼ်ဢၼ်ႁၢဝ်ႈႁႅင်းလိူဝ်သေပိူၼ်ႈ တီႈၼႂ်းပီ 2023 သေဢမ်ႇၵႃး ယဝ်ႉၵေႃႈ ပဵၼ်ဢၼ်ႁၢင်ႈႁၢႆႉတႃႇသိုၵ်းမၢၼ်ႈလိူဝ်သေပိူၼ်ႈ တီႈၼႂ်းပိုၼ်းတပ်ႉသိုၵ်းမၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမႃးတူၺ်းၼႂ်းသိုၵ်းမၢၼ်ႈၼႆ သမ်ႉတေလႆႈႁၼ်ထႅင်ႈဝႃႈ ၶဝ်မီးလွင်ႈလႅၵ်ႈလၢႆႈ ၽူႈမီးၸၼ်ႉသုင်ၶဝ်ၶႃႈၼေႃႈ။ ၼႂ်းတပ်ႉသိုၵ်းမၢၼ်ႈ မီးလွင်ႈလႅၵ်ႈလၢႆႈလၢႆလၢႆၵမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶၢဝ်ႇငၢဝ်းႁဝ်းၶႃႈၵေႃႈ ႁူႉႁၼ်မႃးၸွမ်းယူႇၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶဝ်ၶႃႈ ႁပ်ႉထွမ်ႇငိၼ်းယူႇ ပဵၼ်ၸိူင်ႉႁိုဝ်ၽွင်ႈၼႆၵေႃႈ တုင်းတၵ်ႉမႃးလႆႈၼႆၶႃႈၼႃႇ။ ယူႇဝၢၼ်ႈလႂ်ဝဵင်းလႂ်သေ ႁပ်ႉထွမ်ႇငိၼ်းယူႇ ၸဵမ်ၸိူဝ်းၼႆႉၶႃႈဢေႃႈ။ လွင်ႈၶၢဝ်ႇလွင်ႈငၢဝ်း ၸဵမ်ၸိူဝ်းၼႆႉပႃးၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းၼႆ ၶွင်ႇသီႇသိုၵ်းၼႆႉ မိူဝ်ႈဢွၼ်တၢင်း တေၶွတ်ႇၽွတ်ႈဝႆႉ လူၺ်ႈၵူၼ်း 20 ၵေႃႉၼႆၶႃႈဢေႃႈ။ ၶဝ်တေဢဝ်ၵူၼ်း 20 ၵေႃႉသေ မႃးၶွတ်ႇၽွတ်ႈဝႆႉၶႃႈၼေႃႈ။ ၵူၺ်းၵႃႈ မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇ ပီ 2023 ၼၼ်ႉတႄႉၵေႃႈ သမ်ႉၶိုၼ်းလႅၵ်ႈလၢႆႈၵႂႃႇပဵၼ် 18 ၵေႃႉၵူၺ်းၼႆၶႃႈဢေႃႈ။ မိူၼ်ၼင်ႇ ၵေႃႇမတီႇၽၢႆႇပၼ်တၢင်းၶႆႈၸႂ်ဢၼ်ၼိုင်ႈၵေႃႈ ၶဝ်ၶိုၼ်းမႄးဢဝ်ၵူၼ်းၵဝ်ႇ ဢၼ်ပဵၼ်ၽူႈၶဝ်ႈၸုမ်းၶွင်ႇသီႇသိုၵ်း 10 ၵေႃႉသေယဝ်ႉၵေႃႈ ၶွတ်ႇၽွတ်ႈဝႆႉၼႆၶႃႈၼေႃႈ။ ယဝ်ႉၵေႃႈ တေလႆႈႁၼ်ထႅင်ႈဝႃႈ ၼႂ်းပီ 2023 ၼႆႉၵူၺ်းၶႃႈၼေႃႈ ဢၼ်ပဵၼ်ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ၶိုၼ်းတီႉၺွပ်းဢဝ်တၢင်းၽိတ်း ပၼ်တၢင်းၽိတ်းတီႈၽူႈမီးၸၼ်ႉသုင် တီႈၼႂ်းတပ်ႉသိုၵ်း ဢၼ်မၼ်းယုမ်ႇၸႂ်ၼၼ်ႉၶႃႈၼေႃႈ။ ၽူႈမီးၸၼ်ႉသုင်လၢႆလၢႆၵေႃႉ တီႉၺွပ်းဢဝ်တၢင်းၽိတ်းသေ ဢဝ်ၵေႃႈပၼ်တၢမ်ႇၶွၵ်ႈ ၸိူဝ်းၼႆႉၵေႃႈ မီးမႃးၼႆၶႃႈဢေႃႈ။ ၵွပ်ႈၼၼ်လႄႈ တေလႆႈဝႃႈ လွင်ႈၼႆႉပဵၼ်လွင်ႈဢၼ်ပၼ်တၢမ်ႇတၢင်းၽိတ်းၼၵ်းၼႃ ၼိူဝ်ၽူႈမီးၸၼ်ႉ ၼႂ်းတပ်ႉသိုၵ်းၶဝ် တီႈၼႂ်းၶၢဝ်းတၢင်းသိမ်းဢႃႇၼႃႇမႃး 3 ပီၼႆႉၼႆၶႃႈဢေႃႈ။ မိူၼ်ၼင်ႇႁဝ်းၶႃႈငိၼ်း ယွၼ်ႉၵိၼ်သူးၵိၼ်လၢပ်ႈၼႆသေယဝ်ႉၵေႃႈ ဢၼ်ပဵၼ်ၽူႈၶဝ်ႈၸုမ်းၶွင်ႇသီႇသိုၵ်း မိူၼ်ၼင်ႇၸွမ်သိုၵ်း မူဝ်းမိၼ်ႉထုၼ်းၼႆၶႃႈၼေႃႈ။ ၸွမ်သိုၵ်း မူဝ်းမိၼ်ႉထုၼ်း လႄႈတင်း ၵႅမ်ၸွမ်ႁၢၼ် ယၢၼ်ႇၼွင်ႇသူဝ်းၼႆၶႃႈ။ ဢၼ်ၼႆႉၵေႃႈ ၶဝ်သွင်ၵေႃႉၼႆႉ ထုၵ်ႇလုမ်းတႅပ်းတတ်းတြႃးသိုၵ်း ပၼ်တၢမ်ႇၶွၵ်ႈတေႃႇၸူဝ်ႈၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ပဵၼ်ၽွင်းလူင်ၾၢႆႇၼႂ်းမိူင်း ၶွင်ႇသီႇသိုၵ်းမၢၼ်ႈ ဢၼ်ပဵၼ်ၸွမ်သိုၵ်း ၸူဝ်းထုတ်ႉၼၼ်ႉၵေႃႈ ၺႃးပၼ်တၢမ်ႇၶွၵ်ႈ 5 ပီၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ပေႃးဝႃႈမႃးတူၺ်းၼႆ တေလႆႈဝႃႈပဵၼ်ၽူႈမီးၸၼ်ႉသုင်သုင် တီႈၼႂ်းတပ်ႉသိုၵ်း ၺႃးပၼ်တၢမ်ႇၼႆၶႃႈၼေႃႈ။ ၸိူဝ်းၼႆႉ မိူဝ်ႈဢွၼ်တၢင်းၼႆႉၵေႃႈ ဢမ်ႇလႃႈလီႈမီးၼႆၶႃႈဢေႃႈ။ ထႅင်ႈၵေႃႈ မိူၼ်ၼင်ႇ ပေႃးဝႃႈမႃးတူၺ်းၶိုၼ်းၼႆ ၸွမ်သိုၵ်း မူဝ်းမိၼ်ႉထုၼ်းၼႆႉသမ်ႉ မိူဝ်ႈတႄႇၶွတ်ႇၽွတ်ႈၸုမ်းၶွင်ႇသီႇသိုၵ်း ၼႂ်းလိူၼ်ၾႅပ်ႇဝႃႇရီႇ ပီ 2021 ၼၼ်ႉ မၼ်းၸၢႆးၼႆႉ ယူႇဝႆႉတီႈ ၸၼ်ႉမၢႆ 7 ၶႃႈၼေႃႈ။ ၼႂ်းၸုမ်းၶွင်ႇသီႇသိုၵ်းၼၼ်ႉ မၼ်းပဵၼ်မၢႆ 7 ၼႆၶႃႈဢေႃႈ။ လႄႈပဵၼ်ၵူၼ်းၵေႃႉဢၼ်ၸွမ်ၸိၵ်းသိုၵ်း မိၼ်းဢွင်ႇလၢႆႇ ယုမ်ႇယမ်တမ်းၸႂ်ၵေႃႉၼိုင်ႈၼႆၶႃႈဢေႃႈ။ မၼ်းၸၢႆးၼႆႉ ယင်းယၢမ်ႈထုၵ်ႇယိုၼ်ႈမွပ်ႈဢၢပ်ႈၼႃႈတီႈပုၼ်ႈၽွၼ်း ပဵၼ်ၸၼ်ႉၽူႈၵွၼ်းသိုၵ်းသုင်သုတ်း ၾၢႆႇတပ်ႉလိၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ သမ်ႉၺႃးပၼ်တၢမ်ႇၶွၵ်ႈတေႃႇၸူဝ်ႈၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ လိူဝ်သေၼၼ်ႉဢမ်ႇၵႃး ပေႃးဝႃႈမႃးတူၺ်းၶိုၼ်း ဢၼ်ပဵၼ်ၸွမ်သိုၵ်း ၸူဝ်းထုတ်ႉၼႆႉၼႆၵေႃႈ ၼႂ်းၸုမ်းၶွင်ႇသီႇသိုၵ်းၼၼ်ႉ မၼ်းၸၢႆးၼႆႉသမ်ႉ တေယူႇဝႆႉတီႈၸၼ်ႉမၢႆ 8 ၼႆၶႃႈဢေႃႈ။ လႄႈမၼ်းယၢမ်ႈႁပ်ႉပုၼ်ႈၽွၼ်းပဵၼ်ၽွင်းလူင်ၾၢႆႇၼႂ်းမိူင်းၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ယၢမ်ႈပဵၼ်ပႃးၽွင်းလူင်တီႈလုမ်းလူင်ပွင်ၸိုင်ႈ မိူင်းႁူမ်ႈတုမ်ၼႆၶႃႈ။ တီႈတၢင်းၾၢႆႇတပ်ႉသိုၵ်းၵေႃႈ မၼ်းၸၢႆးၼႆႉ ယၢမ်ႈႁပ်ႉပုၼ်ႈၽွၼ်းပဵၼ် ၸွမ်ၽူႈမီးၸၼ်ႉၾၢႆႇႁူမ်ႇလူမ်ႈ ၵဵဝ်ႇလူၺ်ႈၵၢၼ်သိုၵ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈဝႃႈ သွင်ၵေႃႉၼၼ်ႉၶႃႈၼေႃႈ ဢၼ်တီႈ ၸွမ်သိုၵ်းမူဝ်းမိၼ်းထုၼ်းသမ်ႉ ထုၵ်ႇၺႃးတၢမ်ႇၶွၵ်ႈတေႃႇၸူဝ်ႈၼႆၶႃႈၼေႃႈ လႄႈ ၸွမ်သိုၵ်းၸူဝ်းထုတ်ႉသမ်ႉ ပဵၼ်ၵေႃႉဢၼ်ၺႃးတၢမ်ႇၶွၵ်ႈဝႆႉ 5 ပီၼႆၶႃႈဢေႃႈ။ ယဝ်ႉၵေႃႈ တေမီးထႅင်ႈ ၸွမ်ၽူႈၵွၼ်းပလိၵ်ႈ ဢၼ်ႁွင်ႉဝႃႈ ၸေႃႇတီႇႁႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းမိုတ်ႈၵိုဝ်းၸမ်ၸႂ်ၵၼ်တင်း ၸွမ်သိုၵ်းၸူဝ်းထုတ်ႉၼႆၶႃႈဢေႃႈ။ ၼၼ်ႉၵေႃႈ ဢၼ်ပဵၼ်သိုၵ်းမၢၼ်ႈၼႆႉဝႃႈ ၵိၼ်သုၵ်းၵိၼ်လၢပ်ႈၼႆသေယဝ်ႉၵေႃႈ ထုၵ်ႇၺႃးပၼ်တၢမ်ႇၶွၵ်ႈ 3 ပီ မိူဝ်ႈၼႂ်းလိူၼ်တီႇသႅမ်ႇပႃႇ ပီ 2023 ၼၼ်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ပေႃးဝႃႈမႃးတူၺ်း ၵဵဝ်ႇလူၺ်ႈလွင်ႈ ၽူႈမီးၸၼ်ႉသုင် ၼႂ်းသိုၵ်းမၢၼ်ႈ ဢၼ်ၺႃးပၼ်တၢမ်ႇၶွၵ်ႈၶႃႈၼေႃႈ ၵေႃႈတေမီးႁူဝ်ၶေႃႈဝႃႈ ၶဝ်တေမၢပ်ႇမႂ်ဝႃႈ ယွၼ်ႉၵိၼ်သုၵ်းၵိၼ်လၢပ်ႈ ဝႃႈၸိူင်ႉၼႆၶႃႈၼေႃႈ။ လႄႈ မၢင်ၵေႃႉၵေႃႈတေဝႃႈ ပၼ်ႁႃလွင်ႈငိုၼ်းဢမေႇရိၵၢၼ်ႇ ငိုၼ်းတေႃႇလႃႇ ယဝ်ႉၵေႃႈ မၢင်ၸိူဝ်းၵေႃႈတေပဵၼ်ယွၼ်ႉ ပၼ်ႁႃလွင်ႈတေႃႉသူင်ႇၶူဝ်းၵုၼ်ႇ ၸိူဝ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၸိူဝ်းၼႆႉလႄႈ မၼ်းႁဵတ်းႁႂ်ႈၵႂႃႇတုမ်ႉတိူဝ်ႉ ၵၢၼ်ပၢႆးမၢၵ်ႈမီးၸိုင်ႈမိူင်းၼႆၶႃႈဢေႃႈ။ ၵွပ်ႈၼၼ်လႄႈ ယူႇတီႈသိုၵ်းမၢၼ်ႈၵေႃႈ ၸင်ႇလႆႈပၼ်တၢမ်ႇတၢင်းၽိတ်းဢဝ်လိူင်ႈ ႁႂ်ႈၵူၼ်းတင်းၼမ်ၼႆႉ ပေႃးလႆႈႁူႉႁၼ်ၸွမ်းၼႆၶႃႈၼေႃႈ။ ၼႆႉၵေႃႈ ပေႃးဝႃႈႁဝ်းၶႃႈမႃးထတ်းသၢင်တူၺ်းၼႆ တေလႆႈႁၼ်ဝႃႈ ပဵၼ်လွင်ႈဢၼ်တီႈ ၽူႈမီးၸၼ်ႉသုင်ၼႂ်းသိုၵ်းမၢၼ်ႈ ထုၵ်ႇၺႃးပၼ်တၢမ်ႇၼၵ်းၼႃၼႆၶႃႈၼေႃႈ။ ယဝ်ႉၵေႃႈ မီးလွင်ႈၶၢႆႉလႅၵ်ႈလၢႆႈ ၽူႈမီးၸၼ်ႉ တီႈၼႂ်းတပ်ႉသိုၵ်း ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၾၢႆႇၵၢၼ်သိုၵ်းၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ပေႃးဝႃႈတေမႃးတူၺ်းၶိုၼ်း တၢင်းၾၢႆႇငဝ်းလၢႆးပႃႇတီႇၵၢၼ်မိူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ သမ်ႉထႅင်ႈတၢင်းၼိုင်ႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉ ပီႈၼွင်ႉၶဝ်ၶႃႈ ထွမ်ႇယဵၼ်ယဵၼ်ဝႆႉၼႆၶႃႈၼႃႇ။ ၵမ်းတေၼွၼ်းလပ်းၶႃႈၼႃႇ တွင်ႈတၵ်ႉမႃးလႆႈၶႃႈဢေႃႈ။ ယူႇဝၢၼ်ႈလႂ်ဝဵင်းလႂ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈမႃးတူၺ်းၶိုၼ်း ငဝ်းလၢႆးပႃႇတီႇၵၢၼ်မိူင်း ၼႂ်းမိူင်းႁဝ်းၶႃႈၼႆၵေႃႈ တေလႆႈႁၼ်ယူႇ လၢႆၶၵ်ႉလၢႆတွၼ်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 28 လိူၼ်မၢတ်ႉၶျ် ပီ 2023 ၼၼ်ႉ ၵေႃႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် ၶွင်ႇသီႇသိုၵ်းမၢၼ်ႈ ပိုၼ်ၽၢဝ်ႇမွတ်ႇယႃႉပႅတ်ႈ ပႃႇတီႇၵၢၼ်မိူင်း 40 ဢၼ်ၼႆၶႃႈဢေႃႈ။ ၼႂ်းၼၼ်ႉပႃး ပႃႇတီႇၼူၵ်ႉယုင်း NLD ဢၼ်ဢွင်ႇပေႉပၢင်လိူၵ်ႈတင်ႈၼႆၶႃႈဢေႃႈ။ လွင်ႈတၢင်းဢၼ်သိုၵ်းမၢၼ်ႈလႆႈမွတ်ႇယႃႉပႅတ်ႈ ပႃႇတီႇၵၢၼ်မိူင်းၸိူဝ်းၼႆႉတႄႉၵေႃႈ ပဵၼ်ယွၼ်ႉဝႃႈ ဢမ်ႇၶိုၼ်းတၢင်ႇမၢႆၾၢင်တီႈ ၶေႃႇမသျိၼ်ႇပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၵုမ်းၵမ်ၼၼ်ႉၼႆၶႃႈၼေႃႈ။ ၶဝ်တႄႉဝႃႈၸိူင်ႉၼၼ်သေၵေႃႈ မွတ်ႇယႃႉပႅတ်ႈ ဝႃႈပႃႇတီႇၸိူဝ်းၼႆႉ ပေႃးဝႃႈၽႂ်ဢမ်ႇမႃးတၢင်ႇမၢႆၾၢင်ၶိုၼ်းထႅင်ႈၵမ်းၼိုင်ႈၵေႃႈ မၼ်းဢမ်ႇၶဝ်ႈတၢင်းၵၢၼ်ၼႆၶႃႈၼေႃႈ။ လႄႈပေႃးဝႃႈမႃးတူၺ်းၼႂ်းၼၼ်ႉၼႆၵေႃႈ ၼႂ်းပႃႇတီႇၵၢၼ်မိူင်းဢၼ်ထုၵ်ႇမွတ်ႇယႃႉပႅတ်ႈၼၼ်ႉ တေပႃးပႃႇတီႇဢၼ်ဢဵၼ်ႁႅင်းယႂ်ႇၼႂ်းၸုမ်းၸၢဝ်းၶိူဝ်းၵေႃႈတေမီး မိူၼ်ၼင်ႇပႃႇတီႇႁူဝ်သိူဝ်ၶႃႈၼေႃႈ။ ပႃႇတီႇႁူဝ်သိူဝ် ဢမ်ႇၼၼ် SNLD ၼၼ်ႉၵေႃႈပႃးၵႂႃႇဢၼ်ၼိုင်ႈၼႆၶႃႈဢေႃႈ။ ၵူၺ်းၵႃႈ ဢၼ်ၼႂ်းငဝ်းလၢႆးတေႃႈလဵဝ်သမ်ႉၶႃႈၼေႃႈ ယၢမ်းတေႃႈလဵဝ်ၼႆႉ ပႃႇတီႇၵၢၼ်မိူင်းဢၼ်သိုၵ်းမၢၼ်ႈမၵ်းမၼ်ႈဝႃႈ ပဵၼ်တီႇသႄးၼၢင်းၵၢၼ်ယေးပႃႇတီႇၼၼ်ႉၶႃႈၼေႃႈ ဢၼ်သိုၵ်းမၢၼ်ႈမၵ်းမၼ်ႈဝႆႉယူႇယၢမ်းတေႃႈလဵဝ်ၼႆႉသမ်ႉ တေမီးယူႇ 45 ဢၼ်ၼႆၶႃႈဢေႃႈ။ ၼႂ်းၼၼ်ႉၵေႃႈပႃးပႃႇတီႇသၢင်ႇသီႈၼႆၶႃႈ။ ၶဝ်ၸိူဝ်းၼႆႉၼႆႉ တေပဵၼ်ပႃႇတီႇဢၼ်ၶိုၼ်းမႄးတၢင်ႇမၢႆၾၢင် ႁႄႉၵေႃႈၵႂႃႇဢုပ်ႇၸွမ်းသိုၵ်းမၢၼ်ႈၼၼ်ႉၶႃႈၼေႃႈ။ ၵေႃႈတေတႅၵ်ႇၵႂႃႇပဵၼ်သွင်ဢၼ်ၶႃႈၼေႃႈ ဝၢႆးသိုၵ်းသိမ်းဢႃႇၼႃႇမႃးၼႆႉ ပႃႇတီႇၸိူဝ်းဢၼ်ဢမ်ႇယွမ်းႁပ်ႉသိုၵ်းမၢၼ်ႈသေၵေႃႈ ဢမ်ႇၵႂႃႇတၢင်ႇမၢႆၾၢင် ၸိူဝ်းၼၼ်ႉၵေႃႈမီး ဢၼ်ယွမ်းႁပ်ႉသေၵေႃႈ ၵႂႃႇႁူပ်ႉထူပ်း ဢုပ်ႇဢူဝ်းၸွမ်းသိုၵ်းမၢၼ်ႈၵေႃႈမီး ႁဵတ်းၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမႃးတူၺ်းၶိုၼ်းၼႆၵေႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇတႄႉ တေလၢတ်ႈၵႂႃႇတီႈၼႂ်းလိူၼ် ၸၼ်ႇၼဝႃႇရီႇၼႆႉ လိူၼ်ပူၼ်ႉမႃးၼႆႉၶႃႈၼေႃႈ လိူၼ်ထူၼ်ႈၼိုင်ႈၼႆႉ တေလၢတ်ႈၵႂႃႇလၢႆလၢႆၵမ်းယူႇဝႃႈ ပေႃးဝႃႈထိုင်မႃးၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2024 ၼႆႉၸိုင် တေၵဵပ်းသဵၼ်ႈမၢႆမုင်ႉႁေႃႁိူၼ်းၵူၼ်းၶႃႈၼေႃႈ ဢၼ်ႁွင်ႉဝႃႈ တၶွင်ႇသယိၼ်းၼၼ်ႉ တေၵဵပ်းၵႂႃႇႁႂ်ႈပေႃးတူဝ်ႈမိူင်းပတ်းပိုၼ်ႉၼႆၶႃႈဢေႃႈ။ လုၵ်ႉဢဝ်တီႈဢၼ်ၵဵပ်းသဵၼ်ႈမၢႆႁူဝ်ၼပ်ႉမုင်ႉႁေႃႁိူၼ်းၵူၼ်းၼႆႉသေ ပေႃးဝႃႈလႆႈမႃးသဵၼ်ႈမၢႆတီႈၼၼ်ႈယဝ်ႉသေ သင်သမ်ႉၶိုၼ်းသိုပ်ႇမႃး သိုပ်ႇလႆႈမႃးထႅင်ႈၶႅပ်းၵၢင်ၸႂ်ဢၼ်မၼ်ႈမႅၼ်ႈၸိုဝ်ႈၸႂ်ႈ ပေႃးၼႆၸိုင် တေၶိုၼ်းသိုပ်ႇၶတ်းၸႂ်ၸတ်းႁဵတ်းပၢင်လိူၵ်ႈတင်ႈၵႂႃႇႁႂ်ႈပေႃးၸွတ်ႇတူဝ်ႈမိူင်းပတ်းပိုၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈယူႇတီႈမိၼ်းဢွင်ႇလၢႆႇတႄႉၵေႃႈလႆႈလၢတ်ႈၵႂႃႇလၢႆလၢႆၵမ်းၼႆၶႃႈဢေႃႈ။ မိူၼ်ၼႆၼင်ႇၵဝ်ႇ ပေႃးဝႃႈမႃးတူၺ်းၶိုၼ်း မိူဝ်ႈတပ်ႉသိုၵ်းတႄႇသိမ်းဢႃႇၼႃႇမႃးၼၼ်ႉၵေႃႈ တေလႆႈႁၼ်ဝႃႈ မိၼ်းဢွင်ႇလၢႆႇၼႆႉလၢတ်ႈဝႃႈ တေၶတ်းၸႂ်ၸတ်းႁဵတ်းပၢင်လိူၵ်ႈတင်ႈ တီႈၼႂ်းလိူၼ်ဢေႃးၵၢတ်ႉ ပီ 2023 ၼႆၶႃႈၼေႃႈ လၢတ်ႈမႃးပဵၼ်လၢႆပွၵ်ႈလၢႆၵမ်းၶႃႈဢေႃႈ။ ၵူၺ်းၵႃႈ ပီ 2023 ၵေႃႈ ပေႃးယဝ်ႉၵႂႃႇယဝ်ႉ ပၢင်လိူၵ်ႈတင်ႈၵေႃႈ ဢမ်ႇပဵၼ်မႃးၼႆၶႃႈၼေႃႈ။ ပၢင်လိူၵ်ႈတင်ႈဢမ်ႇပဵၼ်မႃးသေဢမ်ႇၵႃး သိုၵ်းမၢၼ်ႈၼႆႉ သမ်ႉပႆႇဢဝ်ၶေႃႈဢၢင်ႈဝႃႈ တႃႇၵၢၼ်ႁူမ်ႇလူမ်ႈၸိုင်ႈမိူင်းၼႆသေ ၶိုၼ်းသိုပ်ႇယိုတ်းၶၢဝ်းယၢမ်း ဝၢၼ်ႈမိူင်းယူႇၼႂ်းငဝ်းလၢႆးၶိုၵ်ႉၶၵ်ႉမႃးၵေႃႈ ပဵၼ်လၢႆလၢႆၵမ်းၶႃႈၼေႃႈ။ ပေႃးဝႃႈဢဝ်ၸွမ်းၼင်ႇပိူင်ငဝ်ႈပိုင်းမိူင်း 2008 ဝႃႈတႄႉၵေႃႈ ငဝ်းလၢႆးဢၼ်ပိုၼ်ၽၢဝ်ႇပဵၼ်ငဝ်းလၢႆးၶိုၵ်ႉၶၵ်ႉ လႄႈ သိုၵ်းသိမ်းဢႃႇၼႃႇလႆႈၼၼ်ႉ တေပဵၼ်လႆႈ 2 ပီၵူၺ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈတဵမ်ၶၢဝ်းယၢမ်းမၼ်းယဝ်ႉၼႆ သိုၵ်းမၢၼ်ႈၼႆႉသမ်ႉ တေဢဝ်ၶေႃႈဢၢင်ႈဝႃႈ ဝၢၼ်ႈမိူင်းပႆႇၼိမ်သဝ်း ပႆႇမီးလွင်ႈႁူမ်ႇလူမ်ႈ ပႆႇၵတ်းယဵၼ်ၼႆသေယဝ်ႉၵေႃႈ ၶိုၼ်းယိုတ်ႈၶၢဝ်းယၢမ်းၵႂႃႇထႅင်ႈ 6 လိူၼ် 6 လိူၼ် ႁဵတ်းၸိူင်ႉၼႆသေယဝ်ႉၵေႃႈ သိုပ်ႇၵုမ်းဢႃႇၼႃႇဝႆႉ ယိပ်းဢႃႇၼႃႇၸိုင်ႈမိူင်းဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ မိူဝ်ႈဝႃးၼႆႉၵေႃႈ မီးၶၢဝ်ႇဢွၵ်ႇမႃးယူႇၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ မိူဝ်ႈဝႃးၼႆႉၵေႃႈ တဵမ်ၵႂႃႇ တဵမ် 3 ပီၶႃႈၼေႃႈ။ တဵမ် 3 ပီႁႄႉၵေႃႈ ဢၼ်ပဵၼ်ငဝ်းလၢႆး ဢၼ်ၶဝ်ပိုၼ်ၽၢဝ်ႇ ငဝ်းလၢႆးဝၢၼ်ႈမိူင်းယူႇၼႂ်းၶိုၵ်ႉၶၵ်ႉၼၼ်ႉၵေႃႈ တဵမ်ၵႂႃႇၼႆသေယဝ်ႉၵေႃႈ ၶဝ်ၵေႃႈၼႄႁွင်ႉႁဵတ်းပၢင်ၵုမ် ၾၢႆႇႁူမ်ႇလူမ်ႈၸိူဝ်ႉၸၢတ်ႈၶႃႈၼေႃႈ ဢၼ်ႁွင်ႉဝႃႈ ၵႃႇလူင်ၼႆၼၼ်ႉၶႃႈၼေႃႈ။ ႁွင်ႉႁဵတ်းပၢင်ၵုမ်ဢၼ်ၼၼ်ႉသေယဝ်ႉၵေႃႈ ႁမ်ႉပေႃးပိုၼ်ၽၢဝ်ႇၵႂႃႇထႅင်ႈဝႃႈ ငဝ်းလၢႆးဝၢၼ်ႈမိူင်းယူႇၼႂ်းငဝ်းလၢႆးၶိုၵ်ႉၶၵ်ႉထႅင်ႈ 6 လိူၼ်ၼႆၶႃႈၼေႃႈ တေသိုပ်ႇယိုတ်းဢႃႇၼႃႇၵႂႃႇထႅင်ႈၼႆၶႃႈဢေႃႈ။ ပိုၼ်ၽၢဝ်ႇယဝ်ႉၵႂႃႇယဝ်ႉ မိူဝ်ႈဝႃးၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ပေႃးၼၼ်ၵေႃႈ တေလႆႈႁၼ် သိုၵ်းမၢၼ်ႈၼႆႉ ႁဵတ်းၸိူင်ႉၼႆမႃးယူႇလၢႆလၢႆၵမ်းၶႃႈၼေႃႈ။ ၵူၺ်းၵႃႈ ၵဵဝ်ႇလူၺ်ႈလွင်ႈၸိူဝ်းၼႆႉသေ ဢၼ်ပဵၼ် ဢူးမျၢတ်ႈထႅတ်ႉၼႆၶႃႈၼေႃႈ ၽူႈလဵပ်ႈႁဵၼ်းၵၢၼ်မိူင်းတႄႉၵေႃႈ လၢတ်ႈဝႃႈ သိုၵ်းမၢၼ်ႈၼႆႉ ၶႂ်ႈႁဵတ်းၸိူင်ႉႁိုဝ်ၵေႃႈယဝ်ႉ ၵူၼ်းမိူင်းတႄႉ တိုၼ်းတေဢမ်ႇသူၼ်ၸႂ် ဢမ်ႇၶဝ်ႈၸႂ်ၼိူဝ်ပႃႇတီႇၵၢၼ်မိူင်း လႄႈ ဢမ်ႇၶဝ်ႈၸႂ်ၼိူဝ်ပၢင်လိူၵ်ႈတင်ႈ ဢၼ်ၶဝ်တေၸတ်းႁဵတ်းၼၼ်ႉၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ၵူႈၵေႃႉၵူႈၵူၼ်း တိုၼ်းတေမိူၼ်ၼႆယူႇယဝ်ႉၶႃႈၼေႃႈ။ ၶဝ်ၵႃႈၶႂ်ႈလၢတ်ႈၸိူင်ႉႁိုဝ်သေ တေႁဵတ်းပၢင်လိူၵ်ႈတင်ႈ ဢၼ်မၢၼ်ႇမႅၼ်ႈၸွမ်းထမ်းတြႃးၼႆသေတႃႉၵေႃႈ ဢမ်ႇမီးၽႂ်ယုမ်ႇၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ မၢင်ၸိူဝ်းတႄႉၵေႃႈ လၢတ်ႈမႃးဝႃႈ လႅင်းဢိၼ်ႇထႃႇၼႅတ်ႉ ဢမ်ႇပေႃးလီၼႆၶႃႈဝႃႈၼေႃႈ ၵေႃႈတေၸႂ်ႈယူႇၶႃႈၼေႃႈ။ မိူၼ်ၼင်ႇဝႃႈ ၼႂ်းမိူင်းတႆးႁဝ်းၶႃႈၵေႃႈ လၢႆတီႈလၢႆတၢင်းၵေႃႈ ၺႃးပိၵ်ႉလႅင်းၾူၼ်း မိူၼ်ၵၼ်ပႃးၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈလီၼႆၶႃႈၼႃႇ တုင်းတၵ်ႉလႆႈၵေႃႈတုင်းတၵ်ႉ ဢမ်ႇၼၼ်ၵေႃႈ ႁပ်ႉထွမ်ႇငိၼ်းၵူၺ်းၵေႃႈ ယိၼ်းၸူမ်းၼႃႇယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ ယႃႇလိုမ်းဢွၼ်ၵၼ်ၸွႆႈသျႄးပၼ်ပႃးၽွင်ႈၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈၵေႃႈ တူၺ်းမႃးလၢႆၶၵ်ႉလၢႆတွၼ်ႈယဝ်ႉၼင်ႇၵွၼ်ႇၼႆၶႃႈၼေႃႈ။ ၵမ်းလိုၼ်းသုတ်းသမ်ႉ ႁဝ်းၶႃႈတေၶိုၼ်းသိုပ်ႇတူၺ်းထႅင်ႈ ငဝ်းလၢႆးမိူဝ်းၼႃႈ တေၸၢင်ႈပဵၼ်မႃးၸိူင်ႉႁိုဝ်ထႅင်ႈၼႆၶႃႈဢေႃႈ။ ၼႂ်းလိူၼ်ၸၼ်ႇၼဝႃႇရီႇ လိူၼ်ထူၼ်ႈထီႉ 1 ဢၼ်ပူၼ်ႉမႃးၼႆႉၶႃႈၼေႃႈ ၼႂ်းပီ 2024 ၼႆႉ သိုၵ်းမၢၼ်ႈၼႆႉ မီးလွင်ႈလႅၵ်ႈလၢႆႈ ၽူႈမီးၸၼ်ႉသုင် ၼႂ်းတပ်ႉသိုၵ်းသေဢမ်ႇၵႃး ယဝ်ႉၵေႃႈ မီးလွင်ႈလႅၵ်ႈလၢႆႈပႃး ၽွင်းလူင်ၵမ်ႈၽွင်ႈၼႆၶႃႈဢေႃႈ။ လႄႈ မိူဝ်ႈၼႂ်းဝၼ်းထီႉ 8 လိူၼ်ၸၼ်ႇၼဝႃႇရီႇၼၼ်ႉ သိုၵ်းမၢၼ်ႈလႆႈၶၢႆႉလၢႆႈ ၽူႈၵွၼ်းသိုၵ်း ၾၢႆႇတပ်ႉၼမ်ႉ ဢၼ်ပဵၼ်ၸွမ်သိုၵ်းလူင် မူဝ်းဢွင်ႇၼႆၶႃႈၼေႃႈ။ လႆႈၶၢႆႉမၼ်းၸၢႆးၼႆႉ ၵႂႃႇႁပ်ႉပုၼ်ႈၽွၼ်းပဵၼ် ၽူႈၵိူဝ်းၵုမ်ၾၢႆႇႁူမ်ႇလူမ်ႈၵၢၼ်ၸိူဝ်ႉၸၢတ်ႈၼႆၶႃႈဢေႃႈ။ လိူဝ်ၼၼ်ႉၵေႃႈ လႆႈပဵၼ်ပႃးၽွင်းလူင်မိူင်းႁူမ်ႈတုမ် တီႈႁွင်ႈၵၢၼ်လုမ်းႁူဝ်ပဝ်ႈၶွင်ႇသီႇသိုၵ်းၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ၶၢႆႉၵႂႃႇတီႈၼိုင်ႈယဝ်ႉတၢင်းၼိုင်ႈ ႁဵတ်းၸိူင်ႉၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈလႅၵ်ႈလၢႆႈဢၼ်ၼႆႉသေ သိုၵ်းမၢၼ်ႈတႄႉၵေႃႈလၢတ်ႈဝႃႈ တွၼ်ႈတႃႇတီႈၼႂ်းၵၢၼ်ႁူမ်ႇလူမ်ႈၸိူဝ်ႉၸၢတ်ႈ သိုၵ်းမၢၼ်ႈလႄႈ ၸွမ်ၸိၵ်းသိုၵ်းမိၼ်းဢွင်ႇလၢႆႇသေ ၼင်ႇႁိုဝ်ဝႃႈ ပေႃးတေၸၢင်ႈလဵပ်ႈႁဵၼ်းထတ်းသၢင် ပၼ်တၢင်းႁၼ်ထိုင်လႆႈ လၢႆလၢႆၾၢႆႇလႄႈ ၸင်ႇၵွႆႈလႅၵ်ႈလၢႆႈမၼ်းၸၢႆးၵႂႃႇၼႆၶႃႈၼေႃႈ။ ယဝ်ႉၵေႃႈ တီႈလုမ်းႁူဝ်ပဝ်ႈၶွင်ႇသီႇသိုၵ်း ဢမ်ႇၼၼ်ၵေႃႈ ဢၼ်ႁွင်ႉဝႃႈ လုမ်းႁူဝ်ပဝ်ႈၶွင်ႇသီႇ ၾၢႆႇဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၼၼ်ႉသမ်ႉ တေမီးဝႆႉႁွင်ႈၵၢၼ်ၽွင်းလူင်သီႇဢၼ်ၼႆၶႃႈဢေႃႈ။ လႄႈ တီႈႁွင်ႈၵၢၼ်ၽွင်းလူင်သီႇဢၼ်ၼၼ်ႉ ဢၼ်ပဵၼ်ၽွင်းလူင်ၸိူဝ်းဢၼ်မႃးႁၢပ်ႇၵိုတ်းပုၼ်ႈၽွၼ်း တီႈႁွင်ႈၵၢၼ်ၼၼ်ႉၵေႃႈ တိုၵ်ႉပဵၼ်ၵူၼ်းမႂ်ႇၵူၺ်းၼႆၶႃႈၼေႃႈ။ ပဵၼ်ၵူၼ်းမႂ်ႇဢၼ်လိူၵ်ႈဢဝ်မႃး ၼႂ်းလိူၼ်ပူၼ်ႉမႃး လိူၼ်ၸၼ်ႇဝႃႇရီႇပူၼ်ႉမႃးၼႆႉၵူၺ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႆ ၽွင်းလူင်မၢႆ 1 ၵေႃႈ တေပဵၼ် ဢူးၵူဝ်ႇၵူဝ်ႇလၢႆႇၼႆၶႃႈဢေႃႈ။ ၽွင်းလူင်မၢႆ 2 သမ်ႉပဵၼ် ဢူးဢွင်ႇၼၢႆႇဢူးၼႆၶႃႈ။ ၽွင်းလူင်မၢႆ 3 ၵေႃႈပဵၼ် ၵႅမ်ၸွမ်ႁၢၼ် ဢွင်ႇၸေႃႇႁူဝ်း ဢၼ်လုၵ်ႉမႃးတီႈႁွင်ႈၵၢၼ်ၽွင်းလူင်ၽၢႆႇၵႅတ်ႇၶႄၼႆၶႃႈဢေႃႈ။ လႄႈ ၽွင်းလူင်မၢႆ 4 သမ်ႉပဵၼ် ၸွမ်သိုၵ်းလူင်မူဝ်းဢွင်ႇၼႆၶႃႈဢေႃႈ။ လွင်ႈလုမ်းႁူဝ်ပဝ်ႈၶွင်ႇသီႇသိုၵ်းမၢၼ်ႈ တိူဝ်းၶွတ်ႇၽွတ်ႈ ၸုမ်းၽွင်းလူင်ၶဝ်ၼႆႉၶႃႈၼေႃႈ ပေႃးဝႃႈမႃးတူၺ်းၼႆ မၼ်းတေၶႂ်ႈငၢႆး မိူၼ်ၵၼ်တင်းလွင်ႈပိူင်ၶွတ်ႇၽွတ်ႈ ၽွင်းလူင်လုမ်းလူင်ပွင်ၸိုင်ႈ မိူဝ်ႈပၢၼ်ၸွမ်ၸိုင်ႈတဵင်းသဵင်ႇၼၼ်ႉၼႆၶႃႈဢေႃႈ။ ၵမ်ႈၼမ်တႄႉၵေႃႈ တေဢွၼ်ၵၼ်ဝႃႈၸိူင်ႉၼင်ႇၼႆၼႆၶႃႈ။ လႄႈ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်ၵမ်ႈၽွင်ႈၵေႃႈ ထတ်းသၢင်ဝႃႈ သိုၵ်းမၢၼ်ႈၼႆႉ လႅပ်ႈၶဝ်တေၶႂ်ႈႁၢင်ႈႁႅၼ်းဝႆႉ တႃႇတေလႅၵ်ႈလၢႆႈ ၵၢၼ်ဢုပ်ႉပိူင်ႇၶႃႈၼေႃႈ ဝၢႆးလင်ဝၼ်းထီႉ 1 လိူၼ်ၾႅပ်ႉဝႃႇရီႇၼႆႉၶႃႈၼေႃႈ လႅပ်ႈၶဝ်တေၶႂ်ႈလႅၵ်ႈလၢႆႈ ၵၢၼ်ဢုပ်ႉပိူင်ႇၶဝ်ႁိုဝ်ၼႆၶႃႈဢေႃႈ။ မၢင်ၸိူဝ်းၵေႃႈ တေထတ်းသၢင်ႁၼ်ထိုင်ၼင်ႇၼႆၼႆၶႃႈ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈလႅၵ်ႈလၢႆႈၽူႈမီးၸၼ်ႉ ဢမ်ႇဝႃႈၾၢႆႇတပ်ႉသိုၵ်း ယဝ်ႉၵေႃႈ ၾၢႆႇဢုပ်ႉပိူင်ႇၽွင်းငမ်း ဝႃႈၸိူဝ်းၼႆႉ မီးလွင်ႈလႅၵ်ႈလၢႆႈၵႂႃႇၵႂႃႇမႃးမႃး ႁဵတ်းၸိူင်ႉၼၼ်ၶႃႈၼေႃႈ။ ၵေႃႈၵဵဝ်ႇလူၺ်ႈလွင်ႈဢၼ်ဝႃႈ သိုၵ်းမၢၼ်ႈဢဝ်ၶေႃႈဢၢင်ႈဝႃႈ လွင်ႈႁူမ်ႇလူမ်ႈၸိုင်ႈမိူင်းဢမ်ႇလီၼႆသေ ယိုတ်းၶၢဝ်းယၢမ်း သိမ်းဢႃႇၼႃႇမႃးယူႇၼႆႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈ ဢၼ်ဝႃႈၼၼ်ႉတႄႉၵေႃႈ တိုၵ်ႉတေဢွၼ်ၵၼ်လႆႈပႂ်ႉတူၺ်းၵႂႃႇထႅင်ႈယူႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ယူႇတီႈၸုမ်း UNOCHA တႄႉၵေႃႈလၢတ်ႈဝႃႈ ယွၼ်ႉငဝ်းလၢႆးတီႈၼႂ်းမိူင်းမၢၼ်ႈသေၶႃႈၼေႃႈ တႃႇတေၸွႆႈထႅမ်ၵူၼ်းမိူင်း ၸိူဝ်းဢၼ်ထူပ်းၽေး ပၢင်တိုၵ်းသိုၵ်းသိူဝ် ဝႃႈၸိူဝ်းၼႆႉ ဢၼ်ထူပ်းၽေး လၢႆလၢႆလွင်ႈ တီႈၼႂ်းမိူင်းၼႆႉၶႃႈၼေႃႈ တီႈၼႂ်းပီ 2024 ၼႆႉၼႆၶႃႈဢေႃႈ တႃႇတေၸွႆႈထႅမ်ၵူၼ်းၼႂ်းမိူင်းမၢၼ်ႈၼႆႉ လူဝ်ႇငိုၼ်းဢမေႇရိၵၢၼ်ႇတေႃႇလႃႇ 994 လၢၼ်ႉပၢႆၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼႆႉၵေႃႈယူႇတီႈၸုမ်းၸွႆႈထႅမ်ၵူၼ်းၼၼ်ႉၶႃႈၼႃႇၼေႃႈ ဢၼ်တီႈၵူၼ်းထူပ်းၽေးၼႆၶႃႈဢေႃႈ ၼႂ်းပီ 2024 ၼႆႉ လူဝ်ႇငိုၼ်းဢမေႇရိၵၢၼ်ႇတေႃႇလႃႇ 994 လၢၼ်ႉ တႃႇတေၸွႆႈထႅမ်ၵူၼ်းပၢႆႈၽေးၸိူဝ်းၼႆႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵူၺ်းၵႃႈမိူၼ်ၼင်ႇဝႃႈ ၶၢဝ်ႇဢွၵ်ႇမႃးမိူၼ်ၼင်ႇဝႃႈ သိုၵ်း တိူဝ်းၶၢဝ်းယၢမ်းသေၵေႃႈ တေဢုပ်ႉပိူင်ႇဝၢၼ်ႈမိူင်းၵႂႃႇထႅင်ႈၼႆလႄႈ ငဝ်းလၢႆးတေသိုပ်ႇပဵၼ်မႃးၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉတႄႉၵေႃႈ ၽႂ်ၵေႃႈဢမ်ႇပႆႇၸၢင်ႈလၢမ်းလႆႈၶႃႈၼေႃႈ။ ႁဝ်းၶႃႈၵေႃႈတေလႆႈထွမ်ႇၶၢဝ်ႇထွမ်ႇငၢဝ်းသေ ပႂ်ႉတူၺ်းၵႂႃႇၸွမ်းၵၼ် ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဝႃႈငဝ်းလၢႆး ၼႂ်းမိူင်းႁဝ်းၶႃႈၶႃႈၼေႃႈ လၢႆဢၼ်လၢႆၾၢႆႇ ၼႂ်းၶၢဝ်းတၢင်းသိုၵ်းသိမ်းဢႃႇၼႃႇမႃး 3 ပီၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼင်ႇႁၢင်ႈၵမ်းၼိုင်ႈၵူၺ်း ပေႃးတၼ်းတဵမ် 3 ပီယဝ်ႉၼႆၶႃႈၼေႃႈ ဢမ်ႇငၢႆႈငၢႆႈၶႃႈဢေႃႈ ဢၼ်လႆႈလူႉလႆႈႁၢႆ လႆႈတၢႆ လႆႈပၢႆႈ လႆႈယၢၼ် ဝႃႈၸိူဝ်းၼႆႉ လႆႈၽၢတ်ႇၽႄၵၼ် လႆႈလူႉသုမ်းၶူဝ်းၶွင်ႁိူၼ်းယေး ဝႃႈၸိူဝ်းၼႆႉၵေႃႈ ၼပ်ႉဢၢၼ်ႇပေႃးဢမ်ႇလႆႈ မိူၼ်ၼင်ႇႁဝ်းၶႃႈဝႃႈၶႃႈၼေႃႈ။ ၼႆႉၵေႃႈ လၢႆတီႈလၢႆတၢင်း ၽေးသိုၵ်းၽေးသိူဝ် ၽႄႈလၢမ်းမႃးတီႈၼႂ်းမိူင်းႁဝ်း ဝၢႆးလင်သိုၵ်းသိမ်းဢႃႇၼႃႇ 3 ပီၼႆၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၵေႃႈၵဵဝ်ႇၵပ်းလူၺ်ႈၶေႃႈမုၼ်းၸိူဝ်းၼႆႉၵေႃႈ လႆႈဢၢင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ RFA ၼႆၶႃႈၼေႃႈ။ ႁႂ်ႈၵူႈၵေႃႉၵူႈၵူၼ်း ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ် ဝႃႈမိူင်းႁဝ်းၶႃႈပဵၼ်သင်ၵႂႃႇလၢႆလၢႆ တီႈၼႂ်းၶၢဝ်းတၢင်း 3 ပီၼႆၶႃႈဢေႃႈ။ ဢေႃႈၶႃႈ ပိူဝ်ႈၼၼ် တေယွၼ်းၵႂႃႇတူၺ်းတၢင်းႁၼ်ထိုင် ပီႈၼွင်ႉၶဝ်ၶႃႈ ဢိတ်းၼိုင်ႈၶႃႈၼႃႇ။ မိူဝ်ႈၼႆႉ ဢၼ်မႃးထွမ်ႇငိၼ်းၼႆႉ ၼမ်တႄႉၼမ်ဝႃႈၶႃႈဢေႃႈ။ ၵူၺ်းၵႃႈ ၸိူဝ်းဢၼ်တူင်ႉတၵ်ႉမႃးတႄႉၵေႃႈ ဢမ်ႇပေႃးႁၼ်ၼမ်ၼႆၶႃႈၼႃႇ။ ဢေႃႈၶႃႈ ႁဝ်းၶႃႈတေၵႂႃႇတူၺ်းဝႃႈ မီးတီႈလႂ်တူင်ႉတၵ်ႉမႃးၽွင်ႈၼႆၶႃႈဢေႃႈ။ ယူႇတၢင်းသီႇပေႃႉၼႆၶႃႈၼေႃႈ၊ သီႇပေႃႉ ယဝ်ႉၵေႃႈ တူၼ်ႈတီး လႃႈသဵဝ်ႈၼႆၶႃႈယဝ်ႉၼေႃႈ၊ မိူင်းၶႄႇ ၸိူဝ်းၼႆႉၶႃႈဢေႃႈ၊ တၢင်းလၢႆးၶႃႈၼႆၶႃႈယဝ်ႉၼေႃႈ၊ မိူင်းလႃး မိူင်းၼၢႆး ဝႃႈၸိူဝ်းၼႆႉၶႃႈ။ သိုၵ်းမၢၼ်ႈၼႆႉ တိုၼ်းဢမ်ႇယုမ်ႇလႆႈယဝ်ႉၼႆၶႃႈ။ ၸႂ်ႈၶႃႈဢေႃႈ ၽႂ်ၵေႃႈဢမ်ႇယုမ်ႇၶႃႈၼေႃႈ။ ၵူၺ်းၵႃႈဝႃႈ ၶဝ်ၵေႃႈ ၼင်ႇႁိုဝ်ၶဝ်တေ ၸၢင်ႈယိပ်းဢႃႇၼႃႇၵႂႃႇလႆႈၶၢဝ်းႁိုင်ၼၼ်ႉ ၶဝ်ၵေႃႈႁႃလွၵ်းႁႃလၢႆးသေ ယဝ်ႉၵေႃႈႁဵတ်း ဢမ်ႇလႆႈလၢႆးၼိုင်ႈၵေႃႈ ဢဝ်လၢႆးၼိုင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉၵေႃႈပဵၼ်လၢႆးတီႈလႆႈဝႃႈ ပၢၼ်သိုပ်ႇပၢၼ်ၼႆႉ သိုၵ်းမၢၼ်ႈၼႆႉတႄႉ တိုၼ်းႁႃတီႈလီတႄႉ တိုၼ်းဢမ်ႇမီးၼႆၶႃႈၼႃႇ။ ၵူၼ်းမိူင်းႁူႉလီလိူဝ်သေပိူၼ်ႈၶႃႈဢေႃႈ လွင်ႈၼႆႉၶႃႈၼႃႇ။ ယူႇမိူင်းပွၼ်သေ ထွမ်ႇငိၼ်းယူႇၼႆၶႃႈဢေႃႈ ငိၼ်းၸူမ်းၶႃႈ။ ဢေႃႈၶႃႈ ပေႃးၼၼ် ၶၢဝ်းယၢမ်းႁဝ်းၶႃႈၵေႃႈ ပေႃးၸမ်သုတ်းသဵင်ႈယဝ်ႉလႄႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေၵွၼ်ႇၼႆၶႃႈဢေႃႈ။ ယုမ်ႇယမ်ဝႃႈ ပီႈၼွင်ႉၶဝ်ၶႃႈ တေလႆႈတၢင်းႁူႉတၢင်းႁၼ်ၵႂႃႇ ပွတ်းဢွၼ်ႇတွၼ်ႈၼိုင်ႈယူႇၼႆၶႃႈၼေႃႈ။ ၶွပ်ႈၸႂ်ထိုင်ၵူႈၵေႃႉၵူႈၵူၼ်း ဢၼ်ၶဝ်ႈမႃးထွမ်ႇငိၼ်းပၼ် တီႈၼႂ်းတွၼ်ႈလၢႆးၵၢၼ်ႁဝ်းၶႃႈလႄႈ ၸိူဝ်းဢၼ်တူင်ႉတၵ်ႉမႃးလႄႈသင် ၸိူဝ်းဢၼ်ထွမ်ႇငိၼ်းလႄႈသင် ဢၼ်ၸွႆႈသျႄးပၼ်ပႃး ၸိူဝ်းၼႆႉလႄႈသင်ၼႆၶႃႈဢေႃႈ။ ငိၼ်းၸူမ်းၼမ်ၼမ်ၶႃႈဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈ ႁႂ်ႈလွတ်ႈၽေးၶဵၼ် ၵူႈၸိူဝ်ႉၵူႈလွင်ႈသေၵမ်းၼႆၶႃႈဢေႃႈ။ လုမ်းလႃးတူဝ်ၸဝ်ႈၵဝ်ႇလီလီ ၼႂ်းငဝ်းလၢႆးဝၢၼ်ႈမိူင်းႁဝ်းၶႃႈ သုၵ်ႉယုင်ႈယူႇၼႆၼႆၶႃႈဢေႃႈ။ မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။